ၵူၼ်းမၼ်းဢမ်ႇတၼ်း။ ဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်သင်ႇဝႆႉ လိၵ်ႈပိတၵၢတ်ႈ သၢမ်ၵွင်ၼၼ်ႉ မိူဝ်ႈဝႃးလႆႈသူင်ႇဢဝ်ၶႃႈၼႃႇ။ မိူဝ်ႈဝႃးသူင်ႇဢဝ်ၵေႃႈ မိူဝ်ႈၼႆႉယူႇႁိူၼ်းၼႃႇ မိူဝ်ႈၼႆႉ ၶၢဝ်းယၢမ်း 11 မူင်း ၵႂႃႇတၢင်းၼႃႈၼႆႉ ပိူၼ်ႈတေမိူဝ်းသူင်ႇထိုင်ႁိူၼ်းဢႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်း ယူႇႁိူၼ်းၼႆ ပေႃးပိူၼ်ႈမိူဝ်းသူင်ႇ ႁဝ်းထူဝ်းႁႃဢမ်ႇတိတ်းဢႃႈၼႃႇ။ ဢၼ်သင်ႇဝႆႉ လိၵ်ႈပိတၵၢတ်ႈ သၢမ်ၵွင် မိူဝ်ႈဝႃး ႁႅၼ်းသူင်ႇဢႃႈ မိူဝ်ႈၼႆႉထိုင်ၶႃႈၼႃႇ။ ပေႃးဝႃႈသူင်ႇၶွင်ၼႆ မိူဝ်ႈဝႃးသူင်ႇ မိူဝ်ႈၼႆႉထိုင်၊ မိူဝ်ႈဝႃးသူင်ႇ မိူဝ်ႈၼႆႉထိုင်ၶႃႈၼႃႇၶႃႈ။ မိူဝ်ႈၼႆႉ ဢဝ်မိုဝ်းထိုဝ်ၸပ်းတူဝ်ဝႆႉၼႃႇ၊ ဢဝ်မိုဝ်းထိုဝ်ၸပ်းတူဝ်ဝႆႉတႃႇသေႇ။ ပေႃးဝႃႈပိူၼ်ႈမိူဝ်းႁွတ်ႈၼႆ ပိူၼ်ႈတေထူဝ်းႁႃၼၼ်ႉၼႃႇ။ ပေႃးဝႃႈ မိူဝ်းထူဝ်းႁႃ ပေႃးၶဝ်ထူဝ်းသွင်သၢမ်ၵမ်းတိတ်းၼႆ ၶဝ်တေဢဝ်ၶိုၼ်းပွၵ်ႈမႃးၶိုၼ်းႁႂ်ႈၼႆၶႃႈၼႆႉ။ ၼၼ်ႉၼႃႇ တေသဵင်ႈၵႃႈသူင်ႇလၢႆလၢႆ။ ဢၼ်တီႈလႆႈသင်ႇဝႆႉ လိၵ်ႈပိတၵၢတ်ႈ သၢမ်ၵွင်ၶႃႈၼႃႇ။ ပီႈၼွင်ႉလမ်းပုၼ်း ပီႈၼွင်ႉသၼ်ပႃႇသၵ်း ယဝ်ႉ ပီႈၼွင်ႉသၢႆပႃႇၵၢၼ်း ပီႈၼွင်ႉမိူင်းၽၢင် မိူဝ်ႈဝႃးၼႆႉ ၶႃႈသူင်ႇလၢႆတီႈဢေႃႈ။ ပီႈၼွင်ႉသၢႆပႃႇၵၢၼ်း ပီႈၼွင်ႉမိူင်းၽၢင် ပီႈၼွင်ႉလမ်းပုၼ်း သၼ်ပႃႇသၵ်းၼႃႇ ၶႃႈသူင်ႇၵႂႃႇယဝ်ႉ။ သူင်ႇၵႂႃႇယဝ်ႉဝႃႈ မိူဝ်ႈဝႃးသူင်ႇ မိူဝ်ႈၼႆႉထိုင်ၶႃႈၼႃႇ။ မိူဝ်ႈၼႆႉ သူၸဝ်ႈ သတိႁေ ဢၼ်ယိပ်းမိုဝ်းထိုဝ်ဝႆႉတႃႇသေႇၼႃႇ၊ ဢဝ်မိုဝ်းထိုဝ်ၸပ်းတူဝ်ဝႆႉတႃႇသေႇၶႃႈ။ ပေႃးဝႃႈ ၶွင်ႁွတ်ႈမိူဝ်းၵႂႃႇၼႆ ၵူၼ်းသူင်ႇတေမိူဝ်းထူဝ်းႁႃ၊ ပေႃးဝႃႈထူဝ်းဢမ်ႇတိတ်းၼႆ သမ်ႉတေဢဝ်ၶိုၼ်းမႃးၶိုၼ်းႁႂ်ႈၼႆၶႃႈၼေႃႈ။ မၼ်းတေသဵင်ႈၵႃႈသူင်ႇလၢႆလၢႆ။ ပေႃးၸိူင်ႉၼၼ်ၵေႃႈ လိူဝ်မိူဝ်ႈၼႆႉတႄႉ လူဝ်ႇလႆႈသတိ၊ ပေႃးဝႃႈၶူဝ်းတေမႃးထိုင်ၼႆၼၼ်ႉၼႃႇၼေႃႈ။ ဢၼ်ၸိူဝ်းဢၼ်ပေႃႈမႄႈပီႈၼွင်ႉ ဢၼ်သင်ႇဝႆႉ လိၵ်ႈပိတၵၢတ်ႈ သၢမ်ၵွင်ၶႃႈ သူင်ႇဢဝ်ၶႃႈ သူင်ႇမိူဝ်ႈဝႃးၼႃႇ။ ဢၼ်သင်ႇမႃး ၸဝ်ႈၽြႃးသီႇဝလိ ၸဝ်ႈၽြႃးသီႇဝလိ ၸဝ်ႈၽြႃးတသ်ႉသ ၸဝ်ႈ ၵၼ်ႇတေႃးၶႃႈ ၸဝ်ႈသီႇဝလိၶီႇပႄႉ လႄႈ ၸဝ်ႈဢုပၵုတ်ႈ တၼ်းသႃႇၶျွင်းၶႃႈၼေႃႈ တေလႆႈသူင်ႇမိူဝ်ႈၼႆႉၶႃႈ။ ႁႄႇလူဝ်ႇၶႃႈ။ ပႃႇလႅၵ်ႉၵီႇ ႁႃႉ ပႃႇလႅၵ်ႉၵီႇမီးဢေႃႈ။ ၸႂ်ႈၶႃႈ ဢၼ်ၼႆႉ တႆးတဵၼ်းၼႆႉၶႃႈ တႆးတဵၼ်းၼႃႇ။ ဢေႃႈ ၵမ်းၼႆႉ ပေႃးသၢတ်ႇထႆႇထႅဝ်းသူတ်း ဝႃႈတႆးတဵၼ်းတႄႉ ယူႇဝႃႈ ၶႃႈလႆႈပႃႇလႅၵ်ႉၵီႇၼႆႉၼႃႇ။ ၸႂ်ႈၶႃႈ ဝႃႈတႆးတဵၼ်း ပၼ်တီႈၸဝ်ႈၵူႈသြႃႇဝႃႈ မိူဝ်ႈႁႂ်ႈတႆးတဵၼ်းသိူမ်ၼႃႇ သိူမ်သတႃႇၼႆႉ။ ဢေႃႈၶႃႈ ဢၼ်ၵမ်းၶိုၼ်းထူဝ်းမႃးမႂ်ႇၼႃႇ ပေႃးၶႂ်ႈတႆးတဵၼ်းၼႃႇ ၵမ်းတေႃႈလဵဝ်ၼႆႉ တိုၵ်ႉထႆႇထႅဝ်းသူတ်း သဵင်ၸဝ်ႈၵဝ်ႇ တေဢွၵ်ႇတင်းပိူၼ်ႈထွမ်ႇမူတ်းဢႃႈၼႃႇ။ ၼႃႇ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢၼ်ၸိူဝ်းဢၼ်ပီႈၼွင်ႉဢဝ် ၸဝ်ႈသီႇဝလိၶီႇပႄႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈဢုပၵုတ်ႈ ႁဵဝ်း ၸဝ်ႈပဵဝ်ပွင်ႇၽႃႉၼေႃႈ ဢၼ်ၼၼ်ႉၶႃႈသူင်ႇမိူဝ်ႈၼႆႉၼႃႇ။ မိူဝ်ႈၼႆႉတေသူင်ႇ ပေႃးသူင်ႇမိူဝ်ႈၼႆႉ တေထိုင်မိူဝ်ႈၽုၵ်ႈၶႃႈ။ သူင်ႇမိူဝ်ႈၼႆႉ တေထိုင်မိူဝ်ႈၽုၵ်ႈၶႃႈ ၸိူင်ႉၼၼ်။ ပဵဝ်ပွင်ႇၽႃႉၼႆႉ ပေႃးသဵင်ႈၵေႃႈသဵင်ႈယဝ်ႉၶႃႈ။ မၼ်းၵေႃႈ ၵိုတ်းယူႇ 7 သူႇၵူၺ်းၶႃႈ။ ပဵဝ်ပွင်ႇၽႃႉၼႆႉ ၵိုတ်း 7 သူႇၵူၺ်း။ ပေႃးသဵင်ႈၵေႃႈသဵင်ႈယဝ်ႉ ဢမ်ႇမီးထႅင်ႈၶႃႈ၊ ဢမ်ႇမီးထႅင်ႈ။ ဢၼ် ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ၸဝ်ႈသီႇဝလီႇၶီႇပႄႉ ၸဝ်ႈဢုပၵုၵ်ႈ ၸိူဝ်းၼႆႉ ဢၼ်သူၸဝ်ႈသင်ႇဝႆႉၼၼ်ႉၼႃႇ။ မိူဝ်ႈဝႃးၼႆႉ ၵၢင်ၼႂ်ၸဝ်ႉ ၽူၼ်တူၵ်း ဢမ်ႇလႆႈသူင်ႇ။ ယဝ်ႉ ပေႃးၵၢင်ဝၼ်းတဵင်ႈမႃး ၽူၼ်ႁိူတ်ႇ ၸင်ႇၵွႆႈလႆႈၵႂႃႇသူင်ႇ။ ၽိူဝ်ႇၵႂႃႇသူင်ႇၵေႃႈ လႆႈသူင်ႇပပ်ႉလိၵ်ႈ ပိတၵၢတ်ႈသၢမ်ၵွင်ၵူၺ်း။ ႁႄႉ ဢၼ်ၶၢဝ်းယၢမ်းတဵမ် ၶၢဝ်းယၢမ်းတဵမ်ဢႃႈ ၶၢဝ်းယၢမ်းတဵမ်ဢဝ်ၵေႃႈ 5 မူင်းၶိုင်ႈ၊ 5 မူင်းၶိုင်ႈ ၶဝ်သမ်ႉပိၵ်ႉတီႈသူင်ႇ လႆႈပႂ်ႉမိူဝ်ႈၼႆႉၼႃႇ။ မိူဝ်ႈၼႆႉ တေၵႂႃႇသူင်ႇပၼ်ၶႃႈၼႃႇ။ ၸႂ်ယဵၼ်ယဵၼ် ၸႂ်ၵတ်းၸႂ်ယဵၼ် ပႂ်ႉထႃႈဝႆႉၶႃႈလႃႈ။ ၸိူဝ်းဢၼ်ဢဝ် ၸဝ်ႈတၢၼ်းသႃႇသွင်း ၸဝ်ႈပဵဝ်ပွင်ႇၽႃႉ ၸဝ်ႈပဵဝ်ပွင်ႇၽႃႉ ယဝ်ႉၵေႃႈ ၸဝ်ႈသီႇဝလီႇၶီႇပႄႉ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ၸဝ်ႈဢုပၵုၵ်ႈၶႃႈၼေႃႈ။ ၸိူဝ်းၼၼ်ႉၼၼ်ႉ ပႂ်ႉမိူဝ်ႈၼႆႉၶႃႈ၊ မိူဝ်ႈၼႆႉ တေသူင်ႇပၼ်ၶႃႈၼႃႇ။ ၵမ်းထၢမ်တေဝႃႈ လုင်းသြႃႇ 3 ဝၼ်းၼေႃႈ ဢမ်ႇသူင်ႇပၼ်ႁဝ်းၼႆ။ ၸႂ်ႈ 3 ဝၼ်းၼႃႇ ဢမ်ႇသူင်ႇတၼ်းႁဝ်း။ မိူဝ်ႈဝႃး ပေႃးဝႃႈ ၽူၼ်တူၵ်းၸဝ်ႉ ၵၢင်ၼႂ်ၸဝ်ႉၼႆႉ တိုၼ်ႇမႃးၼႆႉ ၽူၼ်တူၵ်း ၽူၼ်တူၵ်းတဵမ်ၸဝ်ႉ ဢမ်ႇၸၢင်ႈဢွၵ်ႇႁိူၼ်းၶႃႈ။ ပေႃးဝႃႈ ၽူၼ်ႁိူတ်ႇၼေႃႈ ၼႆၵေႃႈ ၼတ်ႉၵႂႃႇသူင်ႇၵမ်းလဵဝ်ၶႃႈၼႆႉ။ ဢၼ်ၸိူဝ်းၶႂ်ႈလႆႈလိၵ်ႈ ပိတၵၢတ်ႈသၢမ်ၵွင်ၵေႃႈ ၵိုတ်းယူႇၶႃႈၼႃႇ။ ၸိူဝ်းဢၼ်ၶႂ်ႈလႆႈလိၵ်ႈ ပိတၵၢတ်ႈသၢမ်ၵွင်ၵေႃႈ သင်ႇမႃးလႆႈ။ ဢၼ်ၸိူဝ်းဢၼ်သင်ႇဝႆႉ သၢမ်ၽႃႇသႃႇ လၢတ်ႈၵႂၢမ်းဢင်းၵိတ်ႉ လၢတ်ႈၵႂၢမ်းတႆး လၢတ်ႈၵႂၢမ်းထႆးၼႃႇ သၢမ်ၽႃႇသႃႇ ဢၼ်ၼၼ်ႉၵေႃႈ ၵိုတ်းယူႇၶႃႈ၊ ၵိုတ်းၼမ်ယူႇၶႃႈ။ သၢမ်ၽႃႇသႃႇ လၢတ်ႈၵႂၢမ်းတႆး လၢတ်ႈၵႂၢမ်းထႆး လၢတ်ႈၵႂၢမ်းဢင်းၵိတ်ႉ သၢမ်ၽႃႇသႃႇ။ ႁႃႈၽႃႇသႃႇတႄႉ ဢမ်ႇၵိုတ်းၼမ်ဢေႃႈၶႃႈ၊ ႁႃႈၽႃႇသႃႇတႄႉ ဢမ်ႇၵိုတ်းၼမ်ဢေႃႈ၊ ႁႃႈၽႃႇသႃႇတႄႉ ၵိုတ်းၵႄႇၼႆဢေႃႈၶႃႈ။ သၢမ်ၽႃႇသႃႇတႄႉ ၵိုတ်းၼမ်ဢေႃႈ။ ၸိူဝ်းဢၼ်ဝႃႇသၼႃႇပႃး ၶႂ်ႈလႆႈဝိူဝ်းထူဝ်းရသပ်းလီလီၵေႃႈ ၵပ်းသိုပ်ႇမႃးၼႃႇ။ ၽႂ်ၶႂ်ႈလႆႈဝိူဝ်းထူဝ်းရသပ်းလီလီၵေႃႈ ၵပ်းသိုပ်ႇမႃး။ ၸႂ်ႉဝိူဝ်းၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼၢမ်ႇႁဝ်း၊ ၸႂ်ႉဝိူဝ်းၸိူင်ႉႁိုဝ် ႁႂ်ႈထွၵ်ႈႁဝ်း၊ ၸႂ်ႉဝိူဝ်းၸိူင်ႉႁိုဝ် ႁႂ်ႈမႅၼ်ႈၸွမ်းလုၵ်ႈဝၼ်းႁဝ်းၼႆ သင်ႇၶဝ်ႈမႃးလႆႈၶႃႈ။ ၼိုင်ႈဢၼ်ၼႆႉ 1,500 ၶႃႈ။ ၼိုင်ႈဢၼ် 1,500 ၶႃႈ။ မီးယူႇသွင်ၵေႃႉၼႆႉ ၶႂ်ႈလႆႈမၢႆၽူင်းၶႃႈ ပေႃးၸႃႉၼႆႉ ၶႂ်ႈလႆႈမၢႆၽူင်းၵေႃႈ ဢၼ်ၶႃႈတေသူင်ႇပၼ်ၼႃႇ သူင်ႇပၼ်တၢင်းပႆသၼီး။ ၵေႃႉၼိုင်ႈၵိူတ်ႇဝၼ်းပုတ်ႉ ၵေႃႉၼိုင်ႈၵိူတ်ႇဝၼ်းၽတ်းၶႃႈၼႆႉ ၶႂ်ႈလႆႈမၢႆၽူင်း ၶႃႈတေသူင်ႇပၼ်ၼႃႇ ၼိုင်ႈဢၼ် 1,500။ ဢဝ်ဝၼ်းတူၵ်းၶေႃးႁႃႉ ဢဝ်တီႈထႅၵ်ႇႁႃႉၼႆႉ ၵမ်းႁဝ်းၵွႆႈဢုပ်ႇၵၼ်ၼေႃႈ။ ၶႂ်ႈတူၺ်းပေႇတၢင်ႇ ၶႂ်ႈတူၺ်းပေႇတၢင်ႇၵေႃႈလႆႈၶႃႈ။ တႅမ်ႈၶဝ်ႈမႃးၶႃႈ။ မႂ်ႇသုင်ၶႃႈ ၼႆ ဢွၼ်တၢင်းၼႃႇ။ မႂ်ႇသုင်ၶႃႈၼႆ။ မႂ်ႇသုင်ၶႃႈၼႆႉ ၸင်ႇၵွႆႈတႅမ်ႈၼႃႇ။ မိူဝ်ႈဝႃးမီးၵူၼ်းၵွင်ႈ မိူဝ်ႈဝႃးၼႃႇ မိူဝ်ႈဝႃးၼႆႉ မီးၵူၼ်းၵွင်ႈ ၶႃႈၵေႃႈယွၼ်းၵၼ်ႇတေႃးၼေႃႈ ၶႃႈၵေႃႈယွၼ်းၵၼ်ႇတေႃး ပိူၼ်ႈယၢမ်ႈယိပ်းမိုဝ်းထိုဝ်ႁႂ်ႈပွၵ်ႈဝႃႈ ယၢမ်ႈယိပ်းမိုဝ်းထိုဝ်ႁႂ်ႈပွၵ်ႈ ယၢမ်ႈယိပ်းၽူင်းၼႆႉ ယၢမ်ႈယိပ်းႁႂ်ႈပွၵ်ႈ လုၵ်ႉမိူင်းတႆးမႃးၼႆႉ ယၢမ်ႈယိပ်းၽူင်း ဢမ်ႇလၢတ်ႈ ဢမ်ႇယၢမ်ႈလၢတ်ႈတေႃႇၽႂ်ဝႃႈ။ ၵမ်းၼႆႉသမ်ႉ ထူဝ်းမႃးႁႃပေႃႈသြႃႇ ထူဝ်းမႃးႁႃပေႃႈသြႃႇ မၼ်းဢုပ်ႇတိၵ်းတိၵ်းဢႃႉ မၼ်းဢုပ်ႇတိၵ်းတိၵ်း မၼ်းဢုပ်ႇၵေႃႉလဵဝ်မၼ်းဢႃႉ။ ပေႃႈသြႃႇၵေႃႈဝႃႈ ဢၢႆႈသင်ဢႃႉ လၢတ်ႈတူဝ်တိၵ်းတိၵ်းၵေႃႉလဵဝ် ယင်းဢမ်ႇပၼ်ပိူၼ်ႈလၢတ်ႈၼႄႇ လၢတ်ႈတူဝ်ၵေႃႉလဵဝ်တိၵ်းတိၵ်းတႄႉႁိုဝ်။ မၼ်းမိူၼ်ၵူၼ်းတိုၵ်းၵၼ်ဢိူဝ်ႈ။ ပေႃးတိုၵ်းၵၼ်ၼႆ ပိူၼ်ႈႁႂ်ႈယိုဝ်းတင်းသွင်ၽၢႆႇဢိူဝ်ႈ။ ပေႃးယိုဝ်းတင်းသွင်ၽၢႆႇ ပိူၼ်ႈၸင်ႇႁွင်ႉဝႃႈတိုၵ်းၵၼ်ဢိူဝ်ႈ ဝႃႈၼႆမၼ်းၼႃႇ။ ဢၼ်ၼႆႉယိုဝ်းၽၢႆႇလဵဝ် ပူပ်း ၽၢႆႇလဵဝ်ၼႆႉ ဢမ်ႇႁူႉတီႈပွင်ႇမၼ်းၼႃႇၼႆႉ ပဵၼ်ဢမ်ႇပၼ်ၽႂ်လၢတ်ႈ တေဝႃႈလၢတ်ႈတေႃႇပေႃႈသြႃႇၵေႃႈ ယင်းဢမ်ႇပၼ်ပေႃႈသြႃႇလၢတ်ႈ ဢုပ်ႇၵေႃႉလဵဝ်တိၵ်းတိၵ်း ႁဵတ်းၼႆၵႃႈ။ ၵမ်းပေႃႈသြႃႇၵေႃႈထၢမ်တူၺ်းဝႃႈ မၼ်းၵေႃႈဝႃႈ ဢဝ် ၶႃႈဢုပ်ႇၵေႃႉလဵဝ်တိၵ်းတိၵ်းၵၼ်ၼႆၼေႃႈ ၶႃႈဢမ်ႇယၢမ်ႈယိပ်းၽူင်းႁႂ်ႈပွၵ်ႈၼႆဝႃႈ။ ၶႃႈ ၽူင်းၵေႃႈ ၶႃႈဢမ်ႇယၢမ်ႈမီးႁႂ်ႈပွၵ်ႈ ၶႃႈဢမ်ႇယၢမ်ႈယၢတ်ႇ ၶႃႈဢမ်ႇယၢမ်ႈလၢတ်ႈတေႃႇၽႂ်ပွၵ်ႈ။ ၶႃႈယူႇဝႃႈ ၶႃႈလၢတ်ႈတိၵ်းတိၵ်းၶႅၼ်းၼႆၵေႃႈ ပိူၼ်ႈထွမ်ႇ ပေႃးယဝ်ႉၵေႃႈ ၶျႃးပႅတ်ႈႁႂ်ႈၼႆ ဢမ်ႇၸႂ်ႈႁႃႉၼႆ။ ဢမ်ႇၸႂ်ႈလူး။ ပေႃးႁဝ်းလၢတ်ႈၼႃႇ ပေႃးႁဝ်းလၢတ်ႈ ႁဝ်းၵေႃႈလၢတ်ႈသုတ်းသုတ်း ပိူၼ်ႈၵေႃႈတေလႆႈထွမ်ႇၼႃႇ ပိူၼ်ႈၵေႃႈတေလႆႈထွမ်ႇလီလီငၢမ်းငၢမ်း။ ပေႃးထွမ်ႇလီလီငၢမ်းငၢမ်း ပေႃးပိူၼ်ႈပွင်ႇၸႂ်လႅင်းၸႂ်ယဝ်ႉၼႆ ပိူၼ်ႈၵေႃႈတေၶိုၼ်းတွပ်ႇပၼ် ပဵၼ်ၶေႃႈပဵၼ်ၵမ်း ပဵၼ်ၶေႃႈပဵၼ်ၵမ်း။ ၵူၺ်းၵႃႈ မိူဝ်ႈပိူၼ်ႈတွပ်ႇ မိူဝ်ႈပိူၼ်ႈလၢတ်ႈၼၼ်ႉ ၸဝ်ႈၵဝ်ႇၶႂ်ႈလၢတ်ႈသင်ၵေႃႈယဝ်ႉ ၸဝ်ႈၵဝ်ႇတေလႆႈယိူၼ်ႉဝႆႉ ၸဝ်ႈၵဝ်ႇတေဢမ်ႇလႆႈလၢတ်ႈသင်ႁႂ်ႈမဵဝ်း။ ၵွပ်ႈပိူဝ်ႈဝႃႈ ဢၶိင်ႇၸဝ်ႈၵဝ်ႇလၢတ်ႈၼၼ်ႉ မၼ်းပူၼ်ႉယဝ်ႉ။ ၶၢဝ်းယၢမ်းၸဝ်ႈၵဝ်ႇလၢတ်ႈၼၼ်ႉ မၼ်းပူၼ်ႉယဝ်ႉ။ မိူဝ်ႈၵႆႈၼၼ်ႉ ၸဝ်ႈၵဝ်ႇလၢတ်ႈၼႆႉ သမ်ႉပေႃးယၢဝ်းယိုတ်ႈယိုတ်ႈဢႃႉ ႁဝ်းၵေႃႈလႆႈထွမ်ႇ တေႃႇထိုင်ပေႃးသုတ်း။ ၵမ်းၼႆႉ ပေႃးႁဝ်းလၢတ်ႈ ပေႃးႁဝ်းလၢတ်ႈတႄႉ ဢမ်ႇပႆႇယဝ်ႉ သူသမ်ႉတွပ်ႇၽႂ် တွပ်ႇၽႂ်ၼႆၼႆႉ မၼ်းဢမ်ႇၸႂ်ႈမဵဝ်းၼႆ လၢတ်ႈၵႂၢမ်းၸိူင်ႉၼႆၼႆႉ ဢမ်ႇၸႂ်ႈမဵဝ်းမၼ်း။ ပေႃးပိူၼ်ႈလၢတ်ႈ ႁဝ်းလူဝ်ႇထွမ်ႇလီလီ ပွႆႇႁႂ်ႈပိူၼ်ႈလၢတ်ႈသုတ်းသုတ်းႁေ။ ၵမ်းၼႆႉ ပေႃးထိုင်ၶၢဝ်းယၢမ်းၸဝ်ႈၵဝ်ႇလၢတ်ႈ ၸဝ်ႈၵဝ်ႇၵေႃႈလၢတ်ႈလီလီ လၢတ်ႈၸႅင်ႈၸႅင်ႈလႅင်းလႅင်း လၢတ်ႈပဵၼ်ၶေႃႈပဵၼ်ၵမ်း လၢတ်ႈမူတ်းမူတ်းဢႃႉ ဢၼ်ၶႂ်ႈလၢတ်ႈၼၼ်ႉ ပေႃးထိုင်ၵမ်းၸဝ်ႈၵဝ်ႇလၢတ်ႈ ပေႃးဢမ်ႇပႆႇထိုင်ၵမ်းၸဝ်ႈၵဝ်ႇလၢတ်ႈၼႆႉ ယႃႇပေႁိမ်လၢတ်ႈတေႃႇ။ ပေႃးႁိမ်လၢတ်ႈႁဵတ်းၼၼ်တႄႉ ဢုပ်ႇၵၼ်ဢမ်ႇႁူႉလွင်ႈၼႃႇ ဢုပ်ႇၵၼ်ဢမ်ႇႁူႉလွင်ႈ။ ၵူၼ်းလၢတ်ႈတေႃႇၵၼ်ၼႆႉ ပေႃးၵေႃႉလၢတ်ႈ ၵေႃႉတေလႆႈထွမ်ႇၼႃႇ။ ပေႃးၵေႃႉၼႆႉလၢတ်ႈ ၵေႃႉၼႆႉတေလႆႈတင်ႈၸႂ်ထွမ်ႇ။ ပေႃးၵေႃႉၼႆႉထွမ်ႇ ၵေႃႉၼႆႉတေလႆႈတင်ႈၸႂ်လၢတ်ႈ။ ပိူၼ်ႈလူဝ်ႇဝႆႉၵမ်းၽႂ်ၵမ်းမၼ်း ၵမ်းၽႂ်ၵမ်းမၼ်း ႁဵတ်းၼႆဢေႃႈ။ ဢၼ်ၼႆႉ ပေႃးပေႃႈသြႃႇလၢတ်ႈ တမ်ႈပႆႇယဝ်ႉ ဢၼ်ၼႆႉသမ်ႉပတ်ႉမႃး ပတ်ႉမႃး ပတ်ႉမႃးၼႆ မၼ်းႁူႉတီႈပွင်ႇလႃႇ မႄႈၼၼ်ႉ ဢုပ်ႇၵၼ်ႁူႉတီႈပွင်ႇၼႃႇ။ ဢၼ်ၼႆႉၼႆႉ ႁဝ်းလူဝ်ႇမႄးဢၼ်ၼႆႉ လၢႆးလၢတ်ႈၵႂၢမ်း လၢတ်ႈတေႃႇၵၼ်ၼႆႉ ပေႃးဝႃႈဢၶိင်ႇလုင်းသြႃႇလၢတ်ႈ သူၵေႃႈထွမ်ႇလီလီ။ ပေႃးဝႃႈဢၶိင်ႇသူလၢတ်ႈ လုင်းသြႃႇၵေႃႈထွမ်ႇလီလီ။ မၼ်းပဵၼ်ၶိင်ႇၽႂ်ၶိင်ႇမၼ်း မၼ်းပဵၼ်တွၼ်ႈၽႂ်တွၼ်ႈမၼ်း ပိူၼ်ႈႁဵတ်းၼၼ်ဢေႃႈ လၢႆးဢုပ်ႇလၢႆးလၢတ်ႈ။ ဢၼ်ၼႆႉ ပေႃးႁဝ်းလၢတ်ႈၵၼ်ၼႆႉ ႁဝ်းတိုၵ်ႉဢႃႈပၢၵ်ႇၼႆႉ မၼ်းၸင်ႇပေႃးသတ်းဢွၵ်ႇမႃးထႅင်ႈသွင်သၢမ်ၶေႃႈ ၽႂ်တေတၼ်းၵႄႈ ၽႂ်တေတၼ်းသပ်းလႅင်း ၽႂ်တေတၼ်းတွပ်ႇလႃႇ ပေႃးၸိူင်ႉၼၼ် လူဝ်ႇၽိုၵ်းဢေႃႈ လၢတ်ႈၵႂၢမ်းၼႆႉ ဢၼ်ၼႆႉတႄႉ ဢမ်ႇပႆႇမေႃလူင်ၼႆႉ လၢတ်ႈၵႂၢမ်းၼႆႉ။ မႂ်ႇသုင်ၶႃႈ ၵူၼ်းဝၼ်းၸၼ် တေလႆႈၸႂ်ႉဝိူဝ်းၸိူင်ႉႁိုဝ်ၶႃႈ။ ၵူၼ်းဝၼ်းၸၼ် ၸႂ်ႉ 42465၊ 42465 ၼႃႇ။ ၸင်ႇဝႃႈ လၢႆးလၢတ်ႈၵႂၢမ်းၼႆႉ လူဝ်ႇလႆႈလဵပ်ႈႁဵၼ်းၼႃႇ။ ဢမ်ႇၸႂ်ႈဝႃႈ ႁဝ်းလၢတ်ႈယူႇၽၢႆႇလဵဝ် ပေႃးႁဝ်းဢမ်ႇလႆႈထွမ်ႇပိူၼ်ႈၼႆ ၼႂ်းၸႂ်ပိူၼ်ႈမီးၸိူင်ႉႁိုဝ်၊ ပိူၼ်ႈၶႂ်ႈသပ်းလႅင်းၸိူင်ႉႁိုဝ်၊ ပိူၼ်ႈၶႂ်ႈၸွႆႈၼႄႉၼမ်းႁဝ်းၸိူင်ႉႁိုဝ်ၼႆ တမ်းပၼ်ၶၢဝ်းယၢမ်းပိူၼ်ႈဢေႃႈ။ ပေႃးၸိူင်ႉၼၼ်ၼႆ မၼ်းမႅၼ်ႈတေႃႇလၢႆးလၢတ်ႈၵႂၢမ်းၸိူင်ႉၼႆ လူဝ်ႇၽိုၵ်း လၢႆးလၢတ်ႈၵႂၢမ်းၼႆႉ။ ဢမ်ႇၸႂ်ႈဝႃႈ ဢဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ်၊ ၸႂ်ၸဝ်ႈၵဝ်ႇၼႆႉ လူဝ်ႇလၢတ်ႈထၢင်ႇၵေႃႈ လၢတ်ႈတိၵ်းတိၵ်း၊ ဢုပ်ႇၵႂႃႇတိၵ်းတိၵ်း။ ပိူၼ်ႈၶႂ်ႈထွမ်ႇၵေႃႈ ဢမ်ႇႁူႉ၊ ပိူၼ်ႈဢမ်ႇၶႂ်ႈထွမ်ႇၵေႃႈ ဢမ်ႇႁူႉ၊ ပိူၼ်ႈလူဝ်ႇထွမ်ႇႁႃႉ ပိူၼ်ႈဢမ်ႇလူဝ်ႇထွမ်ႇ၊ မီးၽွၼ်းလီႁႃႉ မီးၽွၼ်းလီ ဢမ်ႇႁူႉ၊ ဢုပ်ႇၵႂႃႇတိၵ်းတိၵ်း၊ ဢုပ်ႇၶဝ်ႈထိူၼ်ႇၶဝ်ႈပႃႇ၊ ဢုပ်ႇၶဝ်ႈႁူၺ်ႈၶဝ်ႈလွႆ၊ ဢုပ်ႇၶဝ်ႈထိူၼ်ႇၶဝ်ႈၶိူဝ်း၊ ဢုပ်ႇၼွၵ်ႈလွင်ႈၼွၵ်ႈတၢင်း၊ ဢုပ်ႇ မၼ်းမႅၼ်ႈမဵဝ်းမၼ်း၊ မၼ်းတွင်ႈၵႂႃႇၸွမ်းသဵၼ်ႈတၢင်းၵႂႃႇ၊ ဢုပ်ႇလွင်ႈၶဝ် ဢုပ်ႇလွင်ႈၼၼ်ႉၵႂႃႇ၊ ဢုပ်ႇလွင်ႈလႂ်ၵေႃႈ ဢုပ်ႇလွင်ႈၼၼ်ႉ၊ ႁႂ်ႈယဝ်ႉပဵၼ်လွင်ႈ ပဵၼ်လွင်ႈၵႂႃႇ။ ဢၼ်ၼႆႉလၢတ်ႈ ၵေႃႉလၢတ်ႈမဵဝ်း၊ ၵမ်းၼႆႉ ၸဝ်ႈၵဝ်ႇ ၶုၵ်းၸႂ်လႆႈထႅင်ႈမဵဝ်း၊ ပတ်ႉၵႂႃႇထႅင်ႈမဵဝ်းၼႆ ပိူၼ်ႈဝႃႈ ၵူၼ်းဢီႈသင်ၸိူင်ႉၼၼ် ၼႃႇ၊ ပိူၼ်ႈဝႃႈ ၵူၼ်းသင်။ လၢႆးဢုပ်ႇမၼ်းမႅၼ်ႈ လူဝ်ႇလႆႈမူၼ်ႉမႄးၵၼ်ၼႃႇ လၢႆးဢုပ်ႇလၢႆးလၢတ်ႈၼႆႉ။ မႂ်ႇသုင်ၶႃႈ ၵူၼ်းၵိူတ်ႇဝၼ်းဢင်းၵၢၼ်း 535 5356 5356 ဢၼ်ႁဝ်းၵႂႃႇသွၼ်မႃးၼႆႉ မၢႆၽူင်းၼႆႉၼႃႇ မၼ်းလူဝ်ႇၸႂ်ႉတူဝ်ပၼ်ဢၵျူဝ်း။ ပေႃးသြႃႇၼႄႉၼမ်းသူၸဝ်ႈ တူဝ်ပၼ်ဢၵျူဝ်းၼႆႉ ၼိုင်ႈၼႆႉ ႁႂ်ႈမႅၼ်ႈၸွမ်းၼႃႈၵၢၼ်၊ ၼိုင်ႈၼႆႉ ႁႂ်ႈမႅၼ်ႈၸွမ်းၼႃႈၵၢၼ်။ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ ၼႃႈၵၢၼ်သင်ၼႆၵွၼ်ႇၼေႃႈ။ ပေႃးတေႁႂ်ႈမႅၼ်ႈၸွမ်းၼႃႈၵၢၼ် မၼ်းတၢင်ႇၵႆၶိုၼ်ႈဝႆး။ သူၸဝ်ႈတေလႆႈပဵၼ်ၵူၼ်းမီးငိုၼ်းၼမ်၊ ပဵၼ်ၵူၼ်းမီးငိုၼ်းဝႆးဝႆးၼႃႇ၊ ပဵၼ်ၵူၼ်းမီးငိုၼ်းဝႆးဝႆးၼႆႉ မၢႆၽူင်းၼႆႉ လူဝ်ႇလႆႈမႅၼ်ႈၸွမ်းၼႃႈၵၢၼ်ဢေႃႈ။ လမ်ႇလွင်ႈသေပိူၼ်ႈ လမ်ႇလွင်ႈလိူဝ်ပိူၼ်ႈ ထီႉၼိုင်ႈ၊ ဢယေးယႂ်ႇလိူဝ်ပိူၼ်ႈ လမ်ႇလွင်ႈလိူဝ်ပိူၼ်ႈၼႆႉ မၢႆၽူင်း လူဝ်ႇလႆႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇဢေႃႈ။ တွင်းဝႆႉလႃႈ။ ဢမ်ႇၸႂ်ႈဝႃႈ ဢဝ်ႁႂ်ႈမၼ်းမႅၼ်ႈၸႂ်ၸဝ်ႈၵဝ်ႇ ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ဢဝ်ႁႂ်ႈမႅၼ်ႈဝၼ်းၵိူတ်ႇၸဝ်ႈၵဝ်ႇ ၵေႃႈဢမ်ႇၸႂ်ႈၼႃႇ၊ ဢမ်ႇၸႂ်ႈ ဢမ်ႇၸႂ်ႈလႃးလႃး။ ဢၼ် သြႃႇပႃႇတိတေႃး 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 သြႃႇလူမ်းၽူင်း ၶဝ်ၸိူဝ်းၼႆႉ သၢင်ႈဢွၵ်ႇမႃး ၵမ်းလိုၼ်းသုတ်း ဝႃႈ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇႁဝ်းဢႃႈ။ လိူၵ်ႈတူဝ်ၵႃႇလၵိၼီႇဢႃႈ ၸိူဝ်းၼႆႉၼႆႉ ဢွၵ်ႇမႃး သြႃႇပႃႇတိတေႃး ႁဵတ်းမႃးၵမ်းလင်ၵူၺ်း။ ၵမ်းထီႉၼိုင်ႈဝႆႉ သြႃႇသွၼ်ၼႆႉ မၼ်းမီးၸိူဝ်းၼႆႉ လူဝ်ႇႁႂ်ႈမႅၼ်ႈၸွမ်းၼႃႈၵၢၼ်ၵူၺ်း ပေႃးၶႂ်ႈပဵၼ်သထေး ပေႃးၶႂ်ႈမီးငိုၼ်းၼမ်ၼႃႇ။ ဢဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ဝႃႈၶႃႈ မႂ်ႇသုင်ၶႃႈ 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 ပေႃးမႂ်ႇသုင်ၵေႃႈ ဝၢင်းဢဝ်ၵူၺ်း မႂ်ႇသုင်ၶႃႈ ပေႃးမႂ်ႇသုင်ၵေႃႈ ဝၢင်းႁေ ၵၢၼ်ထူဝ်းမႃး ၵၢၼ်ႁပ်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆၶႃႈ။ မႂ်ႇသုင်ၶႃႈ ၼႆၶႃႈ ၶႅမ်ႉ။ မၢၼ်ႈၵေႃႈ ပိူၼ်ႈမီးလူး မင်္ဂလာပါ ၼႆ၊ ၵူၼ်းထႆးၵေႃႈ ပိူၼ်ႈ สวัสดีครับ ၼႆ။ ဢွၼ်တၢင်းသုတ်း လူဝ်ႇမႃးတႄႉတႄႉ။ ဢၼ်ၼႆႉ ပဵၼ်ႁူဝ်တီးၵၼ်ၼႃႇ ပဵၼ်ႁူဝ်တီးၵၼ်။ မႂ်ႇသုင်ၶႃႈ။ 082-494-1589။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 061-8857753။ ဢၼ်ၼႆႉ မၼ်းမီး 18 ၶႃႈ။ ႁႃမႂ်ႇၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝႃႈမႂ်ႇသုင်ၶႃႈၼႆလႄႈ။ ထၢမ်မၼ်းၵမ်းၼႆႉ။ ဢေႃႈ ၵူၼ်းဝၼ်းၸၼေႇၼႆႉ 8789။ ဢေႃႈၶႃႈ ပဵၼ်သထေးၼၼ်ႉ။ ဢေႃႈ 8789 8789 87895 ၼႃႈ။ 8789 ဢၼ်ၼိုင်ႈ၊ 87895 ဢၼ်ၼိုင်ႈၼႃႈ။ မႂ်ႇသုင်ၶႃႈၼႃႈ။ မီးယူႇ ပေႃႈသြႃႇ မီးယူႇ။ ဢၼ်လူဝ်ႇထူဝ်းမႃးဢွၼ်တၢင်းၼႃႈ၊ လူဝ်ႇတၵ်ႉမႃးတၢင်းလၢႆးၼႃႈ၊ မႃးၵမ်းလဵဝ်ဢမ်ႇလႆႈ။ ပိူဝ်ႇထူဝ်းမၼ်းမီးတီႈပေႃႈသြႃႇ၊ မၼ်းပဵၼ်ၶွင်ပေႃႇရိသတ်းဢေႃႈ။ သူၶႂ်ႈလႆႈပိူဝ်ႇသင် တွင်ႈသင်ႇမႃးၵွၼ်ႇ။ ယဝ်ႉၵေႃႈ တွင်ႈဢူၼ်းငိုၼ်းမႃးဢွၼ်တၢင်းႁႂ်ႈၼႆ။ ပေႃးမႃးမၼ်းလႆႈၼႃႈၶႃႈ၊ ပေႃးဢမ်ႇသင်ႇဝႆႉ မၼ်းမီးဝႆႉၶႃႈလူး။ လူဝ်ႇပဵၼ်ၶွင်ပေႃႇရိသတ်းဢေႃႈ ၶႃႈတွင်ႈၵႂႃႇဢဝ်မႃးတီႈပေႃႇရိသတ်းမႃးဝႆႉပၼ်။ ၵႂႃႇႁႃသိုဝ်ႉၵူၺ်းလႄႈၼႃႈ။ 8789 ပေႃးႁႃသိုဝ်ႉဢမ်ႇလႆႈၵေႃႈ ထူဝ်းမႃးလႄႈ၊ ပေႃးထူဝ်းမႃးလႄႈ ၶႃႈႁႃပၼ်တႄႉလႆႈယူႇ။ ပေႃးၵႄႈ ပေႃးမႃးၵမ်းလဵဝ်တႄႉဢမ်ႇလႆႈ၊ လူဝ်ႇထူဝ်းမႃးဢွၼ်တၢင်းၼႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0885933874။ ၸႂ်ႈလႄႈၶႃႈ ၶႅမ်ႉၼႃႇၶႃႈ။ 0885933874 လႄႈၶႃႈ ၸႂ်ႈလႄႈ ၶႅမ်ႉၼႃႇၼႃႈ။ ၶႅမ်ႉမႃးၶႃႈ ဢမ်ႇလူဝ်ႇပႅတ်ႈ ဢမ်ႇလူဝ်ႇပႅတ်ႈ ဢမ်ႇလူဝ်ႇလႅၵ်ႈဢႃႈၼႃႈ။ ၸိူင်ႉၼႆၵေႃႈလႆႈၶႃႈ။ တူဝ်ၼပ်ႉဢၼ်မီး 8998၊ 7887၊ 6886 ၼႆႉ မီးငိုၼ်းၼမ်ဢေႃႈၼႃႈ။ တူဝ်ၼပ်ႉမီးငိုၼ်းၼမ် တူဝ်ၼပ်ႉဢၼ်မီးငိုၼ်းၼမ်ၶႃႈၼၼ်ႉ တူဝ်ၼပ်ႉ 8998၊ တူဝ်ၼပ်ႉ 7887၊ တူဝ်ၼပ်ႉ 68 မီးငိုၼ်းၼမ်ဢေႃႈၶႃႈၼႃႈ။ 63 ၵေႃႈမီးတၼ်းတၼ်းၼႃႈ။ ၵေႃႈၼႆႉၵေႃႈ မၼ်းၸဵဝ်းၶႃႈ ၶႅမ်ႉမႃး မႂ်ႇသုင်ၶႃႈ။ ၸႂ်ႈလႄႈၶႃႈ မႂ်ႇသုင်ၶႃႈ။ 065-361-5483။ ဢၼ်ၼႆႉၵေႃႈ ၸႂ်ႉလႄႈၶႃႈၼႃႈ။ ၵူၺ်းၵႃႈ ငိုၼ်းမၼ်းတႄႉ ဢမ်ႇၼမ်ၶႃႈ။ ၸႂ်ႈလႄႈၶႃႈ ၸႂ်ႈလႄႈ။ ပေႃးတူဝ်ၼပ်ႉၼႆႉ ဢၼ်တီႈဢၼ်ၶဝ်ဝႃႈၶႅမ်ႉလိူဝ်ပိူၼ်ႈၼႆႉ 15၊ 24၊ 36၊ 78၊ 89၊ 98 ၼေႃႈ။ ၵမ်းၼႆႉ ပေႃးၸႃႉဢၼ်သၢမ်တူဝ်သမ်ႉ တေမီးယူႇသၢမ်တူဝ်၊ သၢမ်တူဝ်ၼႆႉပဵၼ် 159၊ 168၊ 789 289 428 328 456 636 782 7824 7828 ၸိူဝ်းၼႆႉ မႃးတီႈလိုၼ်းၼႃႇ မႃးတီႈလိုၼ်း။ မႃးတီႈလင် မီးၵူၼ်းၸႂ်ႉႁေလႄႈ ပေႃးၸႂ်ႉဢဝ်ၼႆ ဝၢင်းလီၼေႃႈ ဝၢင်းလီ ဝႃႈလီယဝ်ႉ မီးငိုၼ်းၼမ်ၶႃႈ ၸိူဝ်းၼႆႉၼႆဝႃႈ ၶဝ်ၶိုၼ်းလၢတ်ႈၵၼ်။ ႁေၵေႃႈ ၵူၼ်းဢၼ်ပဵၼ်ၸိူဝ်းၼႆႉၼႆႉၼမ် ပေႃးၼမ်ၼႆ ၸင်ႇၶဝ်ဢဝ်ၵႂႃႇၼႄသြႃႇလူင် သြႃႇလူင်ဝႃႈ ပဵၼ်ၵႂႃႇလႆႈယူႇ ၼႆ ၸင်ႇၵွႆႈတႅမ်ႈသႂ်ႇၼႂ်းတမ်ႇလႃး လုၼ်ႈတေႃႇမႃးၼႆႉ ၸင်ႇၵွႆႈပႃးၼႂ်းတမ်ႇလႃးမႃး။ မိူဝ်ႈဢွၼ်တၢင်းတႄႉတႄႉၼႆႉ ဢမ်ႇမီး၊ မိူဝ်ႈဢွၼ်တၢင်း မိူဝ်ႈတႄႉတႄႉတႄႉ ဢမ်ႇမီး။ ၵူၺ်းၵႃႈ ၵူၼ်းမႃးၸႂ်ႉႁေလႄႈ ႁၼ်ဢၵျူဝ်း မီးတူဝ်ထွပ်ႇႁေ ၸင်ႇၵွႆႈဢဝ်ၶိုၼ်းသႂ်ႇၼႂ်းတမ်ႇလႃး ၸင်ႇၵွႆႈမီးမႃးၼမ် တေႃႈလဵဝ်တႄႉၼမ်ဢႃႈ တူဝ်မီးငိုၼ်းၼမ်ၼႃႇ။ မၼ်းတေၸႅၵ်ႇဝႆႉပဵၼ်သွင်ၸုမ်း။ ၸုမ်းၼိုင်ႈၼႆႉ ပဵၼ်ဢၼ်လီ ဢၼ်သီၶဵဝ်လၢႆလၢႆ၊ ထႅင်ႈၸုမ်းၼႆႉ ပဵၼ်ဢၼ်မီးငိုၼ်းၼမ်ႁႂ်ႈၼႆ။ ပေႃးၸုမ်းမၼ်းပဵၼ်သီၶဵဝ်ၼႆႉ ဢထိပ်ႉပႄႇပွင်ႇဝႃႈ လွတ်ႈၽေးလီၼႃႇ လွတ်ႈၽေးလီ။ ၵမ်းၼႆႉ ပေႃးၸုမ်းမၼ်းမီးငိုၼ်းၼမ်ၼႆႉတႄႉ ပဵၼ်ၵူၼ်းၶႂ်ႈမီးငိုၼ်း ၵူၼ်းၶႂ်ႈမီးငိုၼ်းၶဝ် ၶဝ်ၸႂ်ႉၸိူင်ႉၼၼ်ၶႃႈ။ ၵူၺ်းၵႃႈ ၶဝ်သွင်ၸုမ်းၼႆႉ မၼ်းမိူၼ်ၵၼ်ၶႃႈၼႃႇ။ ပေႃးဝႃႈၶႂ်ႈယူႇလီၵိၼ်ဝၢၼ်ၼႆ ၸႂ်ႉသီၶဵဝ်လၢႆလၢႆၼႆႉလႄႈ ပိူၼ်ႈႁွင်ႉသီၶဵဝ်ၼႆႉ ယူႇလီၵိၼ်ဝၢၼ်ဢႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းတိုၵ်ႉႁဵတ်းတိုၵ်ႉႁႃၼႆႉၼႃႇ ၽႂ်ၵေႃႈယဝ်ႉ ထီႉၼိုင်ႈၼႆႉ ၶႂ်ႈမီးငိုၼ်းဢႃႈၼႃႇ၊ ထီႉၼိုင်ႈၼႆႉ ၶႂ်ႈမီးငိုၼ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၼႂ်းမၢႆၽူင်းၼႆႉ ၸႅၵ်ႇၵႂႃႇပဵၼ်သွင်ၸုမ်းဝႆႉ တေႃႈလဵဝ်ၼႆႉ။ ၸုမ်းၼႆႉပဵၼ် ဢၼ်မီးငိုၼ်းၼမ်ၼႃႇ လိူၵ်ႈၸႂ်ႉၸိူင်ႉၼႆ။ ထႅင်ႈၸုမ်းၸမ်ႉ ယိုတ်းထိုဝ်ဢၼ်ၵဝ်ႇ ဝႃႈ ႁႂ်ႈပဵၼ်ဢၼ်လီလၢႆလၢႆ ႁႂ်ႈပဵၼ်ဢၼ်သီၶဵဝ်လၢႆလၢႆၼႆ။ ဢၼ်သီၶဵဝ်လၢႆလၢႆၼႆႉ လီတႃႇၵူၼ်းထဝ်ႈ ၵူၼ်းထဝ်ႈၼွၼ်းၵျွင်း ဢမ်ႇၼၼ်ၵေႃႈ ပေႃႈႁဝ်းၶဝ် မႄႈႁဝ်းၶဝ် ယူႇႁိူၼ်းႁဝ်းၵေႃႈ ႁႂ်ႈယူႇလီၵိၼ်ဝၢၼ်။ ဢမ်ႇၼၼ်ၵေႃႈ ၽြႃးသူင်ႇဢူင်းၸဝ်ႈ ရႁၢၼ်းၸဝ်ႈၶဝ် ၸဝ်ႈသင်ႇၶႃႇၸဝ်ႈ ရႁၢၼ်းၸဝ်ႈတင်းလၢႆ ပေႃးဝႃႈၶဝ်ၸဝ်ႈၼႆႉ ၶဝ်ၸဝ်ႈဢမ်ႇလူဝ်ႇငိုၼ်း ငိုၼ်းၼႆႉၶဝ်ဢမ်ႇလူဝ်ႇ တၵႃႇလူႇတၵႃႇတၢၼ်းၵေႃႈ ပဵင်းၸႂ်ပေႃးၸႂ်ႁႂ်ႈလႆႈ ယူႇၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶဝ်ၸဝ်ႈၼႆႉ ၶဝ်ဢမ်ႇလူဝ်ႇငိုၼ်း ၶဝ်ၵေႃႈၸႂ်ႉသီၶဵဝ်လၢႆလၢႆၶႃႈၼႃႇ။ ၼႂ်းသင်ႇၶႃႇၸဝ်ႈ ၵေႃႈၸႂ်ႉသီၶဵဝ်လၢႆလၢႆ။ ၼႂ်းၵူၼ်းထဝ်ႈ ဢၼ်ၵမ်သိၼ်ၵမ်ထမ်း ၼွၼ်းၵျွင်းၸိူဝ်းၼႆႉၵေႃႈ ၸႂ်ႉသီၶဵဝ်လၢႆလၢႆ။ ၼႆႉပဵၼ်ထႅင်ႈၸုမ်းႁင်းၵူၺ်း။ ၵမ်းၼႆႉ ၵူၼ်းဢၼ်တိုၵ်ႉႁဵတ်းတိုၵ်ႉႁႃ ၵူၼ်းဢၼ်တိုၵ်ႉသၢင်ႈၼိူဝ်ႉသၢင်ႈတူဝ်ၼႆႉသမ်ႉ ၶဝ်တေႁႃ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ႁႂ်ႈၼႆၶႃႈ။ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်။ ပေႃးဝႃႈၼႃႈၵၢၼ်ၽၢႆႇလၢတ်ႈ ၽၢႆႇၸႃ ၽၢႆႇဢုပ်ႇ ပေႃးၼႆ ၶဝ်တေႁႃတူဝ်ၼပ်ႉ ဢၼ်ပၼ်သဵၼ်ႈတၢင်း မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းၼၼ်ႉၶႃႈ။ မိူၼ်ၼင်ႇ 2442၊ 1551၊ 145၊ 154၊ 415၊ 549 ၸိူဝ်းၼႆႉ ပဵၼ်ၵူၼ်းဢၼ်လူဝ်ႇသၢင်ႈၼိူဝ်ႉသၢင်ႈတူဝ် ႁႂ်ႈၶိုတ်းၵၢပ်ႈၶိုတ်းပၢၼ် ႁႂ်ႈၵပ်းသိုပ်ႇလႆႈၽွၼ်းလီ ႁႂ်ႈလၢတ်ႈ ႁႂ်ႈၸႃ ႁႂ်ႈဢုပ်ႇ လႆႈၽွၼ်းလီမႃး ၼပ်ႉမျၢတ်ႈၼပ်ႉတွၼ်း ၵေႃႈလိူၵ်ႈၸႂ်ႉၸိူဝ်းၼႆႉ ၸွမ်းမႅၼ်ႈၸွမ်းၼႃႈၵၢၼ်ၶဝ်ၶႃႈ။ ၵမ်းၼႆႉ ပေႃးပဵၼ်ၵူၼ်းသိုၵ်း ပေႃးပဵၼ်ၵူၼ်းသိုၵ်းၵူၼ်းသိူဝ် ပဵၼ်ၽူႈဢွၼ်ႁူဝ် ပဵၼ်ယႄး ပဵၼ်ၶူးသွၼ် ပဵၼ်သြႃႇ ၸိူဝ်းၼႆႉ ၶဝ်ၸဝ်ႈသမ်ႉ လိူၵ်ႈၸႂ်ႉတူဝ်ၼပ်ႉ 53 ၶႃႈ။ တူဝ်ၼပ်ႉ 53။ ပေႃးဝႃႈတူဝ်ၼပ်ႉ 53 ၼႆႉ 5335 ၼႆႉသမ်ႉ မီးၵူၼ်းၸွႆႈထႅမ်တႃႇသေႇၼႆၶႃႈ ဢၵျူဝ်း။ မီးၵူၼ်းၸွႆႈထႅမ်တႃႇသေႇ မီးၵူၼ်းၵမ်ႉထႅမ်တႃႇသေႇ မီးၵူၼ်းပၼ်ႁႅင်းတႃႇသေႇ။ သေဢမ်ႇၵႃး ၼႂ်းဢထိပ်ႉပႄႇ 5335 ၼႆႉသမ်ႉ မၼ်းပၼ်ႁႂ်ႈၵူၼ်းၸႂ်ႉမီးဢမ်းၼၢတ်ႈၶႃႈ မီးဢမ်းၼၢတ်ႈ မီးပႃႇရမီႇ ပိူၼ်ႈၼပ်ႉယမ် ပိူၼ်ႈယူႇသေၼပ်ႉယမ် ၸိူင်ႉၼႆၶႃႈၼေႃႈ။ ၵမ်းၼႃႈၶႃႈ ၽႄႈမဵတ်ႉတႃႇၵမ်း။ ၶႃႈ ပိုတ်ႇဝႆႉ ပရိၵီႇ 11 သုၵ်း ပေႃးဝၢင်းယဝ်ႉၼႆ ၶႃႈၸင်ႇၽႄႈမဵတ်ႉတႃႇ။ ၵႂၢမ်းၽႄႈမဵတ်ႉတႃႇၼၼ်ႉ ၶႅမ်ႉၼႃႇ။ ၵၢင်ၼႂ်ၼႆႉ ၶႃႈလွတ်ႈပရိၵီႇ 11 သုၵ်း၊ ပေႃးၵၢင်ၶမ်ႈ ၶႃႈလွတ်ႈပိတၵၢတ်ႈသၢမ်ၵွင်ၼႃႇ၊ လွတ်ႈပိတၵၢတ်ႈသၢမ်ၵွင်။ 0949607291 ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈ 60 ၼႆႉၵေႃႈ ပဵၼ်ယေႃးၵႃႇၼႂ်းတွင်ႉၼႃႇ၊ 60 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ။ ၵူၼ်းၸႂ်ႉ 60 ၼႆႉ ပဵၼ်ယေႃးၵႃႇ တွင်ႉၼွႆႉၸဵပ်း သႆႈလူင်းႁမ် တွင်ႉမူၺ်ႈ ပဵၼ်သလိူၵ်ႈ ပဵၼ်ၼႂ်းတွင်ႉၼႆႉ ၼမ်ၼႃႇၶႃႈ 60 ၼႆႉၼႃႇ။ ၵမ်းၼႆႉသမ်ႉ 07 ၼႆႉသမ်ႉ ႁဵတ်းႁႂ်ႈပဵၼ်ၶိုၼ်ႈပဵၼ်ၶႅင် ပဵၼ်မူၺ်ႈ ပဵၼ်ၵူၼ်ႈ ပဵၼ်ၶီႈၶၢၼ်ႉ ၶႂ်ႈၸူးဝိပ်ႇၸူးၼူတ်ႈ ႁႂ်ႈပိူၼ်ႈယဵပ်ႇပၼ် ႁႂ်ႈပိူၼ်ႈၼူတ်ႈပၼ် ၸင်ႇၵွႆႈပေႁဵၼ်းမၼ်းၼႆႉၼႃႇ။ ၼႆႉၵေႃႈ ပၼ်ၽွၼ်းႁၢႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ 06 07 ၼႆႉ ယႃႇပေၸႂ်ႉ၊ ပေႃးမီးၵေႃႈ ပိၼ်ႇႁႂ်ႈလႃႈၼႃႇ။ ၵေႃႈၼႆႉမီးၶႃႈၼႆႉ သၢႆလႅတ်ႇ ၸိုဝ်ႈႁွင်ႉဝႃႈ သၢႆလႅတ်ႇၶႃႈ။ ၸၢႆးၶမ်း ၸွမ်ၶမ်းၼႆႉၼေႃႈ၊ ၸွမ်ၶမ်း ဢႃႈ ၸွမ်ၶမ်း ၸဵင်ၶမ်းၼႆယူႇၼႃႇ၊ ၸဵင်ၶမ်းၼႆႉၼေႃႈ၊ 0995383951။ တူဝ်ၼပ်ႉၼႆႉ ၸႂ်ႉလႆႈၶႃႈ။ ၵူၺ်းၵႃႈ တူဝ်ၼပ်ႉၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉမႅၼ်ႈၸွမ်းၼႃႈၵၢၼ်ၼႃႇ လီလိူဝ်ပိူၼ်ႈ။ ပေႃးပဵၼ် 53 မၼ်းလူဝ်ႇလႆႈပဵၼ် 535 536 ၼႃႇ၊ 535 536 635 635 635 မၼ်းၸိူင်ႉၼႆ ၸင်ႇၵွႆႈမႅၼ်ႈၵၼ်ၶႃႈ၊ မၼ်းၸင်ႇၵွႆႈမီးဢၵျူဝ်းၶႃႈၼႃႇ။ မၼ်းပဵၼ်ၸုမ်း ပဵၼ်ၸုမ်းဝႆႉ ႁႂ်ႈၶဝ်ၵွင်ႉၵၼ် လႄႈၵေႃႈ ပဵၼ်ဢူၺ်းလီၵၼ်ၼႃႇ၊ ၶဝ်ၵွင်ႉၵၼ် ႁႂ်ႈပဵၼ်ဢူၺ်းလီၵၼ် ၸိူင်ႉၼႆ ၸင်ႇၵွႆႈပၼ်ဢၵျူဝ်းၵူၼ်းႁဝ်းၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ဢၼ်ပဵဝ်ပွင်ႇၽႃႉႁႃႉ။ မီးၼႂ်းတၵႃႉ။ ဢၼ်မီးပဵဝ်ပွင်ႇၽႃႉႁေ ယဝ်ႉၵေႃႈ ၸဝ်ႈသီႇဝလီႇၶီႇပႄႉ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ဢဝ်လႄႈ လဵၼ်ဝႃႈ လဵၼ်ဝႃႈ လဵၼ်ၸဝ်ႈပေႃႈဝႃႈ။ လဵၼ်ၼႃႇ မီးႁႃႉ မီးၼႂ်းၵွၵ်းၵႃႇလူၼ်ႇၼၼ်ႉၼႆႉ။ ၼၼ်ႉၼႃႇ ဢဝ်မႆပၼ်ပႃးဢၼ်ၼႆႉ ပၼ်ႁႂ်ႈလွႆး တင်းမႆသဵၼ်ႈ တင်းႁၢင်ႈႁႂ်ႈဢၼ်။ မႂ်ႇသုင်ၶႃႈ 062 812 2844။ ဢၼ်ၼႆႉ လၢပ်ႈလီ ၵႃႉၶၢႆလီ။ ၵမ်းၼႃႈ ပေႃးသႃႇတိုၵ်ႉထၢႆႇထူတ်ႉသူတ်ႉ ၵမ်းထၢႆႇထူတ်ႉသူတ်ႉ ၵေႃႈထူဝ်းမႃးၶိုၼ်းၼႃႇ။ ဢေႃႈၶႃႈ။ ၽယႃးၵုတ်ႉၼႆႉ မီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇ 100 လဵဝ်ၵူၺ်း။ တႄႉလႄႈ ၼၼ်ႉၼႃႇ မႃးပုၵ်ႇတႅင်ႇ တၢင်းၼွၵ်ႈသုတ်းဢႃႈ။ 100။ 350။ ဢဝ်ၼၼ်ႉႁႃႉ ၼၼ်ႉ ဢၼ်ၼၼ်ႉ 150။ ဢၼ်ၼၼ်ႉ ၸိုဝ်ႈမႃးပုၵ်ႇတႅင်ႇလူင်။ ဢၼ်ၼႆႉ ႁေႃးတေႃႇၸူဝ်ႈ။ ဢဝ်ပူတ်းဢဝ်ၵၼ်ၼၼ်ႉၼႃႇ။ သၢႆ 40 ဝၢတ်ႇ ဢဝ်မႃး။ ၼိူဝ်ႁွင်ႈၽြႃးမီးၼမ်ၼႃႇ။ ဢဝ်ၶႃႈလႆႈသၢႆ။ သၢႆမီးလၢႆသဵၼ်ႈ။ ၶႂ်ႈလႆႈလၢႆသဵၼ်ႈၼႃႇ။ ဢဝ်မီး ဢဝ်သၢမ်ဢၼ်ၼေႃႈ။ ဢဝ်ႁွင်ႈၽြႃးၼၼ်ႉၼႃႇ။ ဢေႃႈ ဢၼ်ၼႆႉ ႁွႆႈလွၼ်ႉလွၼ်ႉ ဢၼ်ၼႆႉ သႂ်ႇယဵၼ် ဢၼ်လႂ်ၵေႃႈလႆႈၶႃႈ ဢၼ်ၼႆႉၵေႃႈလႆႈ။ ဢေႃႈ တႄႇဝႃႈ ပေႃးတေဢၢပ်ႇၼမ်ႉ ၵူႈဢွၵ်ႇဝႆႉ။ ဢေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႃႇ ၶိုၼ်းဢဝ်သႂ်ႇပၼ်ၶိုၼ်း ဢွၵ်ႇတႃႈဢွၵ်ႇတၢင်းၶိုၼ်းၼေႃႈ။ ၵၢင်ၼၼ်ႉၵေႃႈ ၼွၼ်းၵၢင်ၶမ်ႈၵၢင်ၶိုၼ်း ဝေႇလႃးႁဝ်း ဢဝ်လုၵ်ႈဢွၼ်ႇၵၼ် တေၵၢပ်ႈၽႃႇ တေတင်ႈတီႈတင်ႈတၢင်းၵၼ်ၼႃႇ။ ဢဝ်ႁွႆႈပၼ်တိတ်းတူဝ်ဝႆႉ ႁဵတ်းၼႆတလွတ်ႇ။ ႁွႆႈၶူဝ်းၶေႃးၵၼ်ၼေႃႈ။ ဢဝ်လုၵ်ႈဢွၼ်ႇ တေၼွၼ်းႁွင်ႈၼွၼ်းႁႆႈ။ မိူင်းထႆးၼႆႉ မၼ်းၵေႃႈၶိုၼ်ႈၸွၵ်းဢႃႈ ဝၼ်းၵိူတ်ႇမႃးလႆႈလိူၼ်ၼိုင်ႈၵႂႃႇဢႃႈ ပဵၼ်ႁႂ်ႈလူတ်ႉတၢၵ်ႇမႃး လႆႈ 20 ဝၼ်းၼႃႇ။ ဢၼ်ၼႆႉ ၶၢႆဢဝ်ပႅတ်ႈၼႃႇ 100 ဢၼ် 100 ဢၼ်ၼႆႉ ၶိုၼ်ႈဢၼ်လဵဝ်ဢႃႈ။ မႃးသေ လၵ်းၾႆး လၵ်းၾႆးမီးၼႂ်းတူႈၼႆႉ။ လၵ်းၾႆးဢၼ်ၼႆႉ။ ၼႆႉ ဢူဝ်ႈ ၸူးမႃး ၼိုင်ႈသဵၼ်ႈ 20 ဝၢတ်ႇ။ ဢဝ်လၢႆသဵၼ်ႈ။ သၢမ်သဵၼ်ႈၶႃႈ။ သၢမ်သဵၼ်ႈ 60 ဝၢတ်ႇ။ ဢၼ်ၼႆႉ သဵၼ်ႈ 200 ပိူၼ်ႈမတ်ႉၶွတ်ႇဝႆႉ။ ဢဝ်မႃးသႂ်ႇ မႃးၼေႃႈ။ ယၢမ်ႈဢဝ်ၸဝ်ႈဝုၼ်းၸုမ်ႉပၼ်ၶဝ်ဢၼ် ၶဝ်မႃးသိုဝ်ႉ ဢဝ်ၼႆႉ ထႃႈပုင်ႇၼႆႉပၼ်ဢၼ်ၼႃႇ။ ပေႃႈလုၵ်ႈ ပေႃႈမႄႈ ဢဝ်လုၵ်ႈၶဝ်ၼႆႉ ဝၼ်းၼႆႉ လုၵ်ႈၶဝ်သွင်ၵေႃႉၼႆႉ ၶဝ်ၶူဝ်းလဵဝ်ၵၼ်ၼႃႇ ၶဝ်သွင်ၵေႃႉၼႆႉ ႁႃႉ လုၵ်ႈသွင်ဢၼ်ၼႃႇ ဢဝ်မႃးၵွၼ်ႇဢၼ် ပေႃးပိူၼ်ႈသိုဝ်ႉ ၸဝ်ႈဝုၼ်းၸုမ်ႉ လူႇလူႇတႄႉၼႆႉ မၼ်းပဵၼ်ပႃႇရမီႇၸဝ်ႈၼႃႇ။ သႃႇထု သႃႇထု။ ဢဝ်မိူဝ်းသႂ်ႇၵွပ်ႇႁႂ်ႈၵူၵ်းၵၢႆႇဝႆႉၼႃႇ။ သႃႇထု သႃႇထု။ မုၼ်မုၼ်ႁႂ်ႈၼႆၵေႃႈ ႁႂ်ႈၶၢတ်ႇဢၼ်မႂ်ႇ။ မၼ်းၵေႃႈလႆႈသွၼ်ၼႆႉ သႂ်ႇလႆႈယူႇၼႃႇ။ ဢဝ်မၼ်းမႂ်ႇ။ သွၼ်ၼႆႉ သႂ်ႇလႆႈယူႇ။ မၼ်းတူဝ်တဵမ်ပဵင်း ၼႆႉ ဢဝ် ဢၼ်သၢႆဢၼ်ပွတ်းၼႆႉ မၼ်းဢမ်ႇမီးၶႃႈ ပေႃး မၼ်းမီးၶႃႈ ၶွတ်ႇ မိူဝ်းၶွတ်ႇဢဝ် ၵေႃႈလႆႈၵေႃႈၶွတ်ႇ ၶွတ်ႇလႆႈလူးၼႃႇ။ ၶွတ်ႇတၢင်းလင် ၶႃႈ။ ပေႃးသႂ်ႇဢဝ်ၵေႃႈ ၶွတ်ႇဝႆႉၸိူင်ႉၼႆ။ ဢေႃႈ။ 140 342 420။ သၢမ်ဢၼ်မၼ်းၼႃႇ။ သၢမ်ဢၼ်ၼႃႇ မၼ်းၼိုင်ႈဢၼ် 100 မၢႆ 40 ဢႃႈ။ တီႈတႄႉ မီးတၢင်းထွၼ်ၼႆႉ မီးငိုၼ်းတူၺ်းဢႃႈ။ 420 ၼႆႉယဝ်ႉ လွင်ႈဢၼ်သင်တႄႉ 420။ ဢၼ်ၼႆႉ 100 ဢၼ်ၼႆႉ ၸၢႆႇၵူၺ်းယူႇ။ ဢၼ်ၼႆႉ ၸၢႆႇၵူၺ်းယူႇ။ ဢၼ်ၼႆႉ 140 ၵေႃႈ ထွၼ်ၶိုၼ်း 60 ဝၢတ်ႇ။ ဢေႃႈ။ ဢၼ်ၼႆႉပဵၼ် 280 ၶႃႈၼေႃႈ။ 280 ၶႃႈ။ 300 ဢဝ်မႃး 300။ ၸဝ်ႈဝုၼ်းၸုမ်ႉ ဢဝ်မိူဝ်းသႂ်ႇၵွပ်ႇဝႆႉၼႃႇ။ လူႇတၢၼ်းမိူဝ်ႈၼၼ်ႉလီၼႃႇ။ ဢေႃႈၶႃႈ ၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃး ပေႃႈမႄႈပီႈၼွင်ႉ ၵူႈၵေႃႉၶႃႈၼေႃႈ ယွၼ်းၼႃႈၶၢင်ႈၶႃႈ။ ပေႃးဝႃႈ ၶႃႈယူႇၼႂ်းလၢၼ်ႉၶၢႆၶူဝ်း မီးပီႈၼွင်ႉမႃးပူႇၸႃႇ လဵၼ်ၸဝ်ႈဝုၼ်းၸုမ်ႉ တႃႇတေႁွႆႈၶေႃးၶႃႈ တႃႇတေႁွႆႈၶေႃး ၼိုင်ႈဢၼ် 100 ၶႃႈ။ လဵၼ်ၼႆႉ ၼိုင်ႈဢၼ် 100 သၢႆၼၼ်ႉ 40 ဝၢတ်ႇ ပဵၼ် 140။ မႂ်ႇသုင်ၶႃႈ 09788849959 ဢၼ်ၼႆႉလီဢေႃႈၶႃႈ။ 094488555995 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ဝၼ်းဢႃးတိတ်ႉ ဢႃႇယု 42 ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42 ၼႆႉ ၸူဝ်ႈလီၸႃႉၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ပီၼႆႉလႆႈၵႃးမႂ်ႇ လူတ်ႉမႂ်ႇ လႆႈၵႃးမႂ်ႇ လူတ်ႉမႂ်ႇ လႆႈလူတ်ႉယူၼ်းၼႆႉၼႃႇ။ ယဝ်ႉၵေႃႈ မီးငိုၼ်းမီးၶမ်း ၶဝ်ႈမႃးတင်းပီ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉတၢင်းပႅင်းၵေႃႈလီၼႃႇ လီၵူႈလွင်ႈ လီၵူႈမဵဝ်းၶႃႈ။ ယိၼ်းလီၸွမ်းၶႃႈၼႃႇ။ สวัสดีครับ ป้ายรถทะเบียน 6986 ดีไหมครับ ดีครับ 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 မႂ်ႇသုင်ၶႃႈ 082 9852 887 ใช่แล้วครับ ပေႃးမီး 28 78 ၼႆႉ မီးငိုၼ်းၼမ်ဢိူဝ်ႈၼႃႇ။ 28 78 မီးငိုၼ်းၼမ်ဢႃႈ။ ၵူၼ်းဝၼ်းၸၼ်ၼႃႇ လိူၼ်လတၢမ်ႇ လိူၼ်လတၢမ်ႇ ၵူၼ်းဝၼ်းၸၼ်ၵေႃႈ လိူၼ် 3 လိူၼ် 7 လိူၼ် 11 လတၢမ်ႇၵူၼ်းဝၼ်းၸၼ်ၼႃႇ လိူၼ် 3 လိူၼ် 7 လိူၼ် 11 လိူၼ်လတၢမ်ႇၵူၼ်းဝၼ်းၸၼ်ၼႃႇ။ မႂ်ႇသုင်ၶႃႈ 062 812 2844 မီး 12 ၶႃႈ။ ပေႃးမီး 12 ၼႆ ပိူၼ်ႈႁၵ်ႉ၊ 12 ၼႆ ပိူၼ်ႈႁၵ်ႉ ႁႃမႂ်ႇႁႂ်ႈၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢသၢၵ်ႈ 46 46 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 46 ၼႃႇ ပီၼႆႉၸူဝ်ႈ ၺၢမ်ႉဢႃႈ ၸူဝ်ႈၺၢမ်ႉ ၸူဝ်ႈဢမ်ႇလီ တူၵ်းလွၵ်းတီႈၵူၼ်းၽိတ်းၵၼ် ဝႆႉသတိသွပ်ႇၵႂၢမ်းဢႃႈၼႃႇ။ တႆႈတဵၼ်းၸူဝ်ႈႁေ တႆႈတဵၼ်းႁႄႉၽေးႁေ ဝႆႈၽြႃး ၵၢင်ၶမ်ႈၵၢင်ၼႂ် ၵၢင်ၼႂ်ၵေႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃး ႁဵတ်းၸိူင်ႉၼၼ်တႃႇသေႇ ၵေႃႈ မၼ်းတေလီၵႂႃႇၵူၺ်း။ ပေႃးဝႃႈ ပေႃးဝႆႈၽြႃးၼႆႉ ဝႆႈၵၢင်ၶမ်ႈ ဝႆႈၵၢင်ၼႂ် ဝႆႈၵၢင်ၼႂ် ဝႆႈၵၢင်ၶမ်ႈၼႆႉ မၼ်းလီၼႃႇ။ ၶုၼ်ၽီၼၢင်းၽီၶဝ် ပေႃးမႃးၸွႆႈဝႃႈ ပေႃးဝႃႈ ၵူၼ်းၵေႃႉလႂ်ဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႆႉ ၽီၶဝ်မႃးၸွႆႈ မႃးတူၺ်း။ ႁဵတ်းသင်လႄႈ ၽီမႃးၸွႆႈၼႆၼႆႉ ၵွပ်ႈပိူဝ်ႈဝႃႈ ၵူၼ်းဝႆႈၽြႃးၼႆႉ ပေႃးႁဝ်းဝူၺ်ႇၵုသူဝ်ႇ ၽီၶဝ်ၵေႃႈလႆႈၵုသူဝ်ႇ။ လႆႈယိၼ်း သြႃႇႁဝ်းယၢမ်ႈလၢတ်ႈဝႃႈ ၶုၼ်သိၵျႃးၼႆႉ ၼင်ႈတီႈမိူင်းၶုၼ်သိၵျႃးၼႃႇ ယုၵ်ႉမိုဝ်းဝႆႈမႃးမိူင်းၵူၼ်းၼႆႉ ၼိုင်ႈဝၼ်းသၢမ်ပွၵ်ႈ။ ၵမ်းၼႆႉ တပႄးဝႃႈ ၸဝ်ႈႁဝ်းပဵၼ် မႁႃႇတေႇဝ ၶုၼ်သိၵျႃးယဝ်ႉ ႁဵတ်းသင်လႄႈ ဝႆႈမိူဝ်းမိူင်းၵူၼ်း ၼိုင်ႈဝၼ်းသၢမ်ပွၵ်ႈလႃႇၼႃႇ။ ၶုၼ်သိၵျႃးတွပ်ႇဝႃႈ ၵူၼ်းမၢင်ၵေႃႉၼႆႉ ၵူၼ်းမၢင်ၵေႃႉၼႆႉ ၵျၢင်ႉလီၵမ်လီၼႃႇ ယူႇၼႂ်းသိၼ်ၼႂ်းထမ်း ယူႇၼႂ်းတြႃး ပြမ်ႇမၸူႇ တြႃးလေးပႃးၼႆႉ တြႃးသီႇပႃးၼႆႉ ၶဝ်ယူႇၼႂ်း ႁဵတ်းၸွမ်းလႆႈလီ ဝႆႈၽြႃးၵၢင်ၶမ်ႈၵၢင်ၼႂ်။ ၵူၼ်းၸိူဝ်းၼႆႉ ပေႃးၶဝ်တၢႆယဝ်ႉၼႆ ၶဝ်တေမႃးပဵၼ်ၶုၼ်သိၵျႃး ဝႃႈၸိူင်ႉၼၼ်ၼႃႇ။ ပေႃးၶဝ်တၢႆယဝ်ႉ ၶဝ်တေလႆႈမႃးပဵၼ်ၶုၼ်သိၵျႃး။ ပေႃးဝႃႈ ပေႃးၽႂ်ဝႆႈၽြႃး ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၼႆႉ ဝႆႈယူႇတႃႇသေႇ ဢမ်ႇလုတ်ႈဢမ်ႇႁၢမ်း ဢမ်ႇၶၢတ်ႇ ဢမ်ႇယုပ်ႈဢမ်ႇယွမ်း ပေႃးၼႆ ပေႃးတၢႆယဝ်ႉလႄႈ မိူဝ်းတီႈမိူင်းၶုၼ်သိၵျႃးၼႆဝႃႈ။ ၶုၼ်သိၵျႃးၶဝ်ၼႆႉ ၶဝ်ပဵၼ်ႁၢင်ႈ ၶဝ်ပဵၼ်ႁၢင်ႈၵူၺ်း ၶဝ်ပဵၼ်ႁၢင်ႈ ၵႂၢမ်းတႆးၼႆႉဝႃႈ ႁၢင်ႈၼၼ်ႉၼႃႇ ၼႃႇ။ ပေႃးၵႂၢမ်းပႃႇလိၼႆႉ ၵႂၢမ်းမၢၼ်ႈၼႆႉ ၶဝ်ႁွင်ႉဝႃႈ ရူႇပရုပ်ႈ။ ရူႇပၵေႃႈ ႁုပ်ႈၼၼ်ႉၼႃႇ ႁုပ်ႈ ပဵၼ်ႁၢင်ႈ ရုပ်ႈၵေႃႈပဵၼ်တူဝ်။ ၶဝ်ၸဝ်ႈ ဢမ်ႇၸၢင်ႈၵႂႃႇသူတ်ႇမူၼ်းၸိူင်ႉႁဝ်းဢႃႈ၊ ဢမ်ႇၸၢင်ႈသူတ်ႇမူၼ်းၸိူင်ႉႁဝ်း။ ႁဝ်းၼႆႉ ႁဝ်းၵုသူဝ်ႇလီၼႃႇ၊ ႁဝ်းပဵၼ်ၵူၼ်းၼႆႉ ႁဝ်းသူတ်ႇမူၼ်းလႆႈ။ ႁဝ်းပဵၼ်ၵူၼ်းၼႆႉ ႁဝ်းၵုသူဝ်ႇလီၼႃႇ၊ ႁဝ်းပဵၼ်ၽူႈၽိသဵတ်ႇ၊ ႁဝ်းၶႂ်ႈသူတ်ႇမူၼ်း ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသ ထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇတိ။ သႃႇထု သႃႇထု သႃႇထု။ ၼႃႇ မီးၵူၼ်းၵေႃႈႁဵတ်းလႆႈ၊ မီးၵူၼ်းၵေႃႈႁဵတ်းလႆႈ။ ၽီၶဝ်ၼႆႉ ၶဝ်ႁူမ်ၸူမ်းသႃႇထု ၼႂ်းၸႂ်ၶဝ်တႄႉ ၶဝ်မီး မၢၵ်ႇႁူဝ်ၸႂ်ၶဝ်သႂ်လီငၢမ်း သႃႇထုၸွမ်းလႆႈ။ ၵူၺ်းၵႃႈ ႁႂ်ႈဝႃႈၸိူင်ႉၵူၼ်းၼႆႉ ၶဝ်ဢမ်ႇၸၢင်ႈဝႃႈၼၼ်ႉၼႃႇ။ ဢိတိပိသေႃးၼႆႉ ၶဝ်ဢမ်ႇဝႃႈလႆႈၸိူင်ႉႁဝ်း။ ၵမ်းၼႆႉ ၶဝ်ၶွႆဝႃႈ ၵူၼ်းၼႆႉ ၵုသူဝ်ႇလီၼႃႇၼေႃႈ၊ ၵူၼ်းၼႆႉ ၶႂ်ႈႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်း၊ ၶႂ်ႈၵိၼ်သင်ၵေႃႈ လႆႈၵိၼ်ၵူႈမဵဝ်း၊ ႁဵတ်းသင်ၵေႃႈ လႆႈၵူႈမဵဝ်း၊ ၵူၼ်းၼႆႉ ၵုသူဝ်ႇလီၼႃႇၼေႃႈ။ ၸင်ႇဝႃႈ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းၵုသူဝ်ႇလီၼႃႇ၊ ႁဝ်းလူဝ်ႇလႆႈႁဵတ်းတၢင်းလီ။ ၵမ်းၼႆႉ ဢၼ်ပဵၼ်သတ်း သတ်ႉတဝႃႇ တိရိတ်ႉသၢၼ်ႇတင်းလၢႆၼႆႉၵေႃႈ ၶဝ်ၶႂ်ႈပဵၼ်ၵူၼ်းၼေႃႈ၊ ၶဝ်ၶႂ်ႈပဵၼ်ၵူၼ်းၼေႃႈ။ ပေႃးၶဝ်ႁၼ်ၵူၼ်းၼႆႉ ၶဝ်ၶွႆၼေႃႈဝႃႈ ဢူၺ်း ၶဝ်ၼႆႉ ၵုသူဝ်ႇလီၼႃႇၼေႃႈ ၵူၼ်းၼႆႉ၊ ၵူၼ်းၼႆႉ ၵုသူဝ်ႇလီၼႃႇၼေႃႈ ၼႆ။ သတ်းတင်းလၢႆၼႆႉ ၶဝ်ႁၼ်ၵူၼ်းၼႆႉ ၶဝ်ၶႂ်ႈပဵၼ်ၵူၼ်းဝႃႈ၊ ၶဝ်သူးတွင်းႁႂ်ႈလႆႈပဵၼ်ၵူၼ်းဝႃႈ သတ်းၼႆႉ။ သတ်းၵူႈမဵဝ်းဢႃႈ၊ သတ်းဢၼ်ၶဝ်လွမ်တူၺ်းႁဝ်းၼၼ်ႉ ဢမ်ႇဝႃႈမဵဝ်းလႂ်မႃး ၵူႈမဵဝ်းမဵဝ်း ၶဝ်တေလွမ်တူၺ်းႁဝ်းၼႃႇ သတ်းၼႆႉၼႃႇ။ ပေႃးႁဝ်းၵႂႃႇႁိမ်းၶဝ်ၼႆ ၶဝ်တေဝၢႆႇတူၺ်းႁဝ်းဢႃႈ။ ၵမ်းၼႆႉ ၼႂ်းၸႂ်ၶဝ်ၼႆႉဝူၼ်ႉဝႃႈ ဢလူဝ်း ၶွႆၼႃႇ ၵူၼ်းၼႆႉ တၵ်းႁႂ်ႈပဵၼ်ၵူၼ်းၵူၺ်းၼႆ။ ၸင်ႇဝႃႈပဵၼ်ၵူၼ်းၼႆႉ ၵုသူဝ်ႇလီၼႃႇ။ ပေႃးဝႃႈပဵၼ်ၵူၼ်းၼေႃႈၼႆသမ်ႉ ႁဝ်းၶႃႈလူဝ်ႇႁဵတ်းတၢင်းလီ လူဝ်ႇထၢပ်ႈတႃႇၼ တၢင်းလူႇတၢင်းတၢၼ်း လူဝ်ႇၵႆႉဝႆႈၽြႃး ၵၢင်ၶမ်ႈၵၢင်ၼႂ် ထၢပ်ႈသၢင်ႈပႃႇရမီႇ ၼင်ႈသမႃႇထိ ႁဵတ်းတႃႇၼ သီႇလ ၽႃႇဝၼႃႇ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ၶိုင်ပွင်လွင်ႈလီ ၸဵၼ်းၸႃးလွင်ႈလီ ပေႃးၼႆ တၢင်းၼႂ်းၵေႃႈသႂ် တၢင်းၼွၵ်ႈၵေႃႈသႂ် တၢင်းႁဵတ်းၵေႃႈၶႅမ်ႉ တၢင်းလၢတ်ႈၵေႃႈၶႅမ်ႉ တၢင်းဝူၼ်ႉၵေႃႈၶႅမ်ႉ ၶႅမ်ႉသၢမ်ၶႅမ်ႉ လီသၢမ်လီ။ ပေႃးတၢႆၵႂႃႇၼႆ မၼ်းတူၵ်းငရၢႆးၶႃႈ၊ ငရၢႆးၼႆႉ မၼ်းတူၵ်းလႃးလႃး။ ၸဝ်ႈၵဝ်ႇတေမိူဝ်းၵိူတ်ႇမိူင်းသိၵျႃးႁႃႉ၊ ဢမ်ႇၼၼ်ၵေႃႈ ၸဝ်ႈၵဝ်ႇတေၵိူတ်ႇပဵၼ်ၵူၼ်းလီၶိုၼ်းထႅင်ႈ မၼ်းၵေႃႈပဵၼ်လႆႈ။ ပေႃးႁဝ်းတိုၵ်ႉမီး တၢၼ်ႇယေႃးၸဵၼ်ႇ ႁဝ်းတိုၵ်ႉမီးလွင်ႈၸပ်းပႅၼ်ႇ ႁႄႉလွင်ႈႁႄႉမဵဝ်းၼႃႇ။ ပေႃးႁဝ်းတိုၵ်ႉၸႂ်တိတ်းၸႂ်ၸပ်း ႁႄႉလွင်ႈႁႄႉမဵဝ်း ႁဝ်းၵေႃႈၵိူတ်ႇထႅင်ႈ ၵိူတ်ႇၵိူတ်ႇတၢႆတၢႆ ယူႇပဵၼ်ၵူၼ်းယူႇႁႂ်ႈၼႆႉ။ ပေႃးႁဝ်းတိုၵ်ႉႁဵတ်းတၢင်းလီယူႇၼႆႉ ႁဝ်းၵေႃႈဢမ်ႇတူၵ်းငရၢႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းမီးဢႃႇယု ပဵၼ်ၵူၼ်းၼႆႉ ၵုသူဝ်ႇလီၼႃႇၼႃႇ။ ႁဝ်းလႆႈဝႆႈၽြႃးပဵၼ်ၸဝ်ႈ ႁဝ်းၶႂ်ႈလွင်းသွမ်းၵေႃႈလႆႈ၊ ႁဝ်းၶႂ်ႈလူႇၶႂ်ႈတၢၼ်းမဵဝ်းလႂ်ၵေႃႈလႆႈ၊ ႁဝ်းၶႂ်ႈၵိၼ်တၢင်းၵိၼ်ၸိူင်ႉႁိုဝ်ၵေႃႈလႆႈ၊ ႁဝ်းၶႂ်ႈႁဵတ်းလွင်ႈသင်ၵေႃႈလႆႈ။ ၵူၼ်းၼႆႉမီးၼမ်ႉၵတ်ႉ၊ ၵူၼ်းၼႆႉမီးဢွၵ်းဢေႃ ၵျႃႉလိူဝ်ၽီ တႄႉတႄႉဝႃႈဝႃႈၶႃႈ။ မိူဝ်ႈႁဝ်းၶႃႈ ပဵၼ်လွၼ်ႉၵျွင်း လႆႈၵႂႃႇတီႈမိူင်းၼၢႆး လုၵ်ႉပၢင်လူင်ၵႂႃႇတီႈမိူင်းၼၢႆး။ ၵမ်းၼႆႉ မိူင်းၼၢႆးၼႆႉ ပိူၼ်ႈဝႃႈမိူင်းၽၢႆးၼႆႉၼႃႇ။ လွၼ်ႉၵျွင်းၼႆႉၵေႃႈ လႄႇၼမ်ၼႃႇ ၵႂႃႇႁဝ်းၵေႃႈလႄႇမိူင်းၽၢႆးၼႆဝႃႇ။ ပီႇလူးမဵဝ်ႉ ပလူးမဵဝ်ႉၼႆဝႃႇ၊ ၵႂၢမ်းမိူင်းႁဝ်းဝႃႈ ပလူးမဵဝ်ႉ။ ၵႂႃႇႁဝ်းၵေႃႈလႄႇမိူင်းၽီၽၢႆးၼႆဝႃႇ၊ ၽီၽၢႆး။ ၵႂႃႇမိူင်းပလူးမဵဝ်ႉ ၵႂႃႇလႄႇၼႆဝႃႇ။ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ၵႂႃႇၵၼ်ၼမ်ၼႃႇ။ ၵမ်ႈၽွင်ႈမီးသပိၼ်းၵေႃႈ ဢဝ်သပိၼ်းၵႂႃႇၼႃႇ။ ဢၼ် ပေႃးၵႂႃႇႁွတ်ႈမိူင်းၼၢႆးသမ်ႉ ပိူၼ်ႈဝႃႈၸဝ်ႈမိူင်းလူင်ၼႆဝႃႇ၊ ၸဝ်ႈမိူင်းလူင်။ ၵမ်းၼႆႉ လုၵ်ႈဢွၼ်ႇၼႆႉ ဢမ်ႇႁူႉသင်ၼႃႇ၊ ႁဝ်းၶႃႈၵေႃႈ ဢမ်ႇမီးတၢင်းႁူႉ၊ ၵေႃႈလွမ်တူၺ်းၶႃႈ ၸဝ်ႈမိူင်းလူင်။ ၵမ်းၼႆႉ ၸဝ်ႈမိူင်းၼႆႉဝႃႈ လွၼ်ႉၵျွင်းၼႆႉ မႃးၼမ်ၸႃႉလႃႇၼႆ။ မႃးတူၺ်းၸဝ်ႈမိူင်းလူင်ၼႃႇ ဢမ်ႇယၢမ်ႈႁၼ်လူး။ ၵူၼ်းဝႃႈ ၵူၼ်းလၢတ်ႈ ၵူၼ်းဝၢၼ်ႈလၢတ်ႈႁဝ်းဝႃႈ ၸဝ်ႈမိူင်းလူင်ၼႆႉပဵၼ်ႁိုဝ် ႁဝ်းမႃးတူၺ်းၼႃႇ။ ၵမ်းၼႆႉ ၸဝ်ႈမိူင်းထၢမ်ဝႃႈ သူၶႂ်ႈထၢမ်သင်ဢႃႈၼႃႇ။ ဢမ်ႇမီးၽႂ်ထၢမ်သင် ဢမ်ႇမီးၽႂ်ထၢမ်သင်။ ၵူၼ်းလူင်ၼႆႉ သမ်ႉသွၼ်ဝႃႈ ထၢမ်တူၺ်းလူး ၸႃႉမီးပွႆး ပီတေမႃးၼႆႉ ၸွင်ႇတေဢွင်ႇ ဝႃႈၼႆလႄႈ ၼႆဝႃႈ။ ၸႃႉမီးပွႆး ဢၼ်တေႁဵတ်းပီတေမႃးၼႆႉ ၸွင်ႇတေလႆႈၶိုၼ်ႈတၢၼ်း ၸွင်ႇတေဢွင်ႇ ထၢမ်တူၺ်းလႄႈ ၼႆဝႃႈ။ ၵမ်းၼႆႉ လွၼ်ႉၵျွင်းၼႆႉ မၼ်းၶႂ်ႈႁူႉဢႃႈၼေႃႈ။ ပေႃးတွပ်ႇ ၸႃႉမီးပွႆး ပီတေမႃးၼႆႉ ၸွင်ႇတေလႆႈၶိုၼ်ႈၸၼ်ႉႁႃႉ ၸွင်ႇတေလႆႈၶိုၼ်ႈတၢၼ်းႁႃႉၼႆ ၵႂႃႇထၢမ်။ ၵမ်းၼႆႉ ဝႆႈၸဝ်ႈမိူင်းဢႃႈ ပေႃးဝႆႈၸဝ်ႈမိူင်းၼႃႇ မၼ်းထၢမ် ၸဝ်ႈမိူင်းၼႆႉ တွပ်ႇဝႃႈႁိုဝ်ၼႆၼႃႇ။ ၸဝ်ႈမိူင်းဝႃႈ သူပဵၼ်လွၼ်ႉၵျွင်းၼႆႉ ၵျႃႉလိူဝ်ၽီဢိူဝ်ႈ။ သူပဵၼ်လွၼ်ႉၵျွင်းၼႆႉ သူၵျႃႉလိူဝ်ၽီဢိူဝ်ႈ။ ၽီၼႆႉ လၢတ်ႈလႆႈ ဢုပ်ႇလႆႈၼႃႇ။ ၵူၺ်းၵႃႈ ၵူၼ်းသူၼႆႉ ဝိၼ်လႆႈ ၵူၼ်းသူၼႆႉ ဝိၼ်လႆႈ။ ၵမ်းၼႆႉ လွၼ်ႉၵျွင်းထၢမ်ဝႃႈ ႁဵတ်းႁိုဝ်ဝိၼ်လႆႈလႃႇ တႃႇမီးပိၵ်ႇၼႆဝႃႇ။ ဢၼ်ႁဵတ်းၶိူင်ႈဝိၼ် ဝိၼ်ယူႇၼိူဝ်ၵၢင်ႁၢဝ်ၼႆႉ ပဵၼ်လွၼ်ႉၵျွင်းၸိူဝ်းသူၼႆႉလႄႈ ပေႃးသွၼ်ပိင်ႇၺႃႇ တၢင်းႁူႉၼမ်မႃးၵေႃႈ ႁဵတ်းၶိူင်ႈၸႂ်ႉၾႆးၾႃႉ ၵူႈမဵဝ်းမဵဝ်း ဢၼ်ဝိၼ်ယူႇၼိူဝ်ၵၢင်ႁၢဝ်ၼႆႉ ၶိူင်ႈဝိၼ်ၼႆႉ ပဵၼ်ၵူၼ်းမီးပိင်ႇၺႃႇၼႆႉလႄႈ ႁဵတ်းဢွၵ်ႇမႃး။ ႁဝ်းဝႃႈတႄႉ လွၼ်ႉၵျွင်းၼႆႉ ၵျႃႉလိူဝ်ၽီဢဝ်ဢႃႈ ဢမ်ႇလူဝ်ႇထၢမ်သင် ၶတ်းၸႂ်ႁဵၼ်းပိင်ႇၺႃႇလႃႈ ၼႆဝႃႇ။ ၼႆႉ ၸဝ်ႈမိူင်းလၢတ်ႈၸိူင်ႉၼႆ။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼၼ်ႉၼႃႇ ႁိုင်ၼႃႇယဝ်ႉ ၽၢၼ်ႇမႃးပဵၼ် 40 ပီပၢႆ 50 ယဝ်ႉၵႃႈၼေႃႈ၊ 40 ပီပၢႆၼႆႉၵႃႈ ၼႆႉ ၵူၼ်းၼႆႉ ၵျႃႉလိူဝ်ၽီဢိူဝ်ႈ ၼႆဝႃႈ။ သုမ်းလူဝ်ႇမႃးထၢမ် ၼႆဝႃႈ။ ၵူၼ်းသူၼႆႉ ဝိၼ်လႆႈဢိူဝ်ႈ ၼႆဝႃႈ။ လွၼ်ႉၸွင်ႇဝႃႈ ႁႄႉဝိၼ်ၼႃႇ မီးပိၵ်ႇလူး ၼႆဝႃႈ။ ႁိူဝ်းဝိၼ်ဢၼ်ဝိၼ်ၼိူဝ်ၵၢင်ႁၢဝ်ၼႆႉ ဢမ်ႇၸႂ်ႈၵူၼ်းႁဵတ်းႁိုဝ် ၼႆဝႃႈ။ လွၼ်ႉၸွင်ႇပွင်ႇၸႂ်ၵႂႃႇ ၸႂ်ႈတႄႉဝႃႈ ႁိူဝ်းဝိၼ်ၼႆႉ ၵမ်းမႃးလူင်းၼမ်ႉၸၢင်ဢႃႈ ၵမ်းလူင်းႁၢႆးႁူဝ်းဢႃႈ ၵမ်းလူင်းမိူင်းတူၼ်ဢႃႈ ႁိူဝ်းဝိၼ် ဝိၼ်ၵႂႃႇဝိၼ်မႃး ၼိူဝ်ၵၢင်ႁၢဝ်ၼႃႇ။ ၼၼ်ႉၼႃႇ ၵူၼ်းႁဝ်းၼႆႉ ၽိသဵတ်ႇဢႃႈၼႃႇ ၵျႃႉလိူဝ်ၽီ ၼၼ်ႉၼႃႇ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ ႁဝ်းလူဝ်ႇဝႆႈၽြႃး ႁဵတ်းတၢင်းလီ ၵၢင်ၶမ်ႈၵေႃႈဝႆႈၽြႃး ၵၢင်ၼႂ်ၵေႃႈဝႆႈၽြႃး ထပ်ႈသၢင်ႈပႃႇရမီႇၵႂႃႇ ဝၼ်းဢိတ်းဝၼ်းဢွတ်း ပဵၼ်လႆႈၵႃႈၵေႃႈ ႁဵတ်းၵၼ်ၼၼ်ႉၼေႃႈ မၼ်းတေလီၵႂႃႇတိၵ်းတိၵ်းဢေႃႈ။ ၸိူင်ႉမိူဝ်ႈၵႆႈၼႆႉ ၵေႃႉၼႆႉထၢမ်ဝႃႈ ၵျူဝ်ႇဢမ်ႇလီတေလႆႈႁိုဝ်ၼႆ ဝႆႈၽြႃးၼၼ်ႉၼႃႇ ၵျူဝ်ႇမၼ်းတေလီၵေႃႉလဵဝ်။ ၵၢင်ၶမ်ႈၵေႃႈဝႆႈၽြႃး ၵၢင်ၼႂ်ၵေႃႈဝႆႈၽြႃး ၵျူဝ်ႇမၼ်းတေလီပူၼ်ႉၵႂႃႇ။ ဢၼ်တီႈၽေးၼႆႉ မၼ်းမႃးထိုင်တူဝ်လႆႈ ပေႃးဝႆႈၽြႃးၼႆႉ ၽေးၼႆႉ မၼ်းမႃးထိုင်တူဝ်လႆႈ။ ၵူၺ်းၼႃႇ ႁဝ်းလူဝ်ႇဝႆႈၽြႃး မၢၼ်ႇမၢၼ်ႇ ဝႆႈတႃႇသေႇ ၵၢင်ၶမ်ႈၼိုင်ႈပွၵ်ႈ တေၼွၼ်း ၵၢင်ၼႂ်တိုၼ်ႇမႃးၼိုင်ႈပွၵ်ႈ လၢင်ႉၼႃႈၵေႃႈဝႆႈ ႁဵတ်းၼႆ တေလႆႈဝႆႈတႃႇသေႇ ၼိုင်ႈဝၼ်း ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ႁဵတ်းၼႆ ပဵၼ်လွင်ႈလီၶႃႈ။ မႂ်ႇသုင်ၶႃႈ လိူၼ်လၢတ်ႈတၢမ်ႇ ၵူၼ်းဝၼ်း ၵူၼ်းဝၼ်းႁၢင်ႈႁူဝ် ၵူၼ်းဝၼ်းႁၢင်ႈႁူဝ် လၢတ်ႈႁေၵေႃႉၵႃႈ ၵေႃႉလႂ်ၵိူတ်ႇဝၼ်းသုၵ်းၼႆဝႃႈ။ ပေႃးၵိူတ်ႇဝၼ်းသုၵ်းၼႆ ပိူၼ်ႈၼပ်ႉဝႃႈ ၸဵင် 5 9 မႃးၼမ်း 6 10 ၵမ်လီသႃႇ 3 7 11 ဢွၵ်ႇၵိင်ႇ 4 8 ထိုင်ၸဵဝ်းယၢဝ်း။ လိူၼ် 6 လိူၼ် 10 လိူၼ်ၵမ်ၼႆႉၵႃႈ ၵူၼ်းလၢတ်ႈတၢမ်ႇ လၢတ်ႈတၢမ်ႇၵူၼ်းဝၼ်းသုၵ်းၼေႃႈ။ လိူၼ် 6 လိူၼ် 10 လိူၼ်ၵမ် ပေႃးလိူၼ်လၢတ်ႈတၢမ်ႇတႄႉ လူဝ်ႇသတိယူႇ ပေႃးဝႃႈလုင်းသြႃႇႁၼ်ၼမ်ၼႃႇ လိူၼ်လၢတ်ႈတၢမ်ႇၼႆႉၼႃႇ မီးၵူၼ်းလၢႆးၶႃႈ ၵႂႃႇၵုင်းထဵပ်ႈၶႃႈဢႃႈ ၵႂႃႇလိူၼ်လၢတ်ႈတၢမ်ႇၼႃႇ ၵႂႃႇပဵၼ်တွင်ႉၵႅၼ်ႇႁေၵေႃႈ ၵႂႃႇယူတ်းယႃတူဝ်ၼႆႉ သဵင်ႈ 70,000 ၵႂႃႇၽုၺ်ႇသႅင်ႇဝႃႈ ဢမ်ႇတၼ်းလႆႈၶၢႆ ၶိုၼ်းမႃးၶိုၼ်းဢဝ်ၶႃႈ ၵႂႃႇသုမ်းလၢႆလၢႆ ငိုၼ်း 70,000။ ထႅင်ႈၵေႃႉၼိုင်ႈ ၵူၼ်းလၢႆးၶႃႈ သဵင်ႈလၢၼ်ႉ သဵင်ႈလၢၼ်ႉ ၵႂႃႇလုၵ်ႉၵဵင်းမႆႇႁေ ၵႂႃႇၵုင်းထဵပ်ႈ ၵႂႃႇသဵင်ႈလၢၼ်ႉ တႆးၵေႃႉသဵင်ႈပၼ်လၢၼ်ႉ ဝႃႈလႆႈငိုၼ်းလီၼႃႇ ၵူၺ်းၼႃႇ ၵဝ်မီးသွင်တီႈ ၵဝ်တေပၼ်မႂ်းတီႈ မႂ်းမႃးၶၢႆလႃႈ ၼႆႉ မၼ်းၵႂႃႇၺႃးလိူၼ်လၢတ်ႈတၢမ်ႇမၼ်းၼႃႇ မၼ်းလႆႈၵႂႃႇငိုၼ်းသႅၼ်ၼႃႇ လႆႈၵႂႃႇငိုၼ်းသႅၼ်ၼႆႉ ၵႂႃႇသုမ်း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  မၼ်းၶိုၼ်းထူဝ်းမႃးထၢမ်ဝႃႈ ၶႃႈမႃးၼႆႉ ၶႃႈသုမ်းသုမ်းတိၵ်းတိၵ်းဢႃႈ လုင်းသြႃႇ။ လုင်းသြႃႇထၢမ်ဝႃႈ ၵႂႃႇမိူဝ်ႈလႂ်ၼႃႇ မၼ်းၵေႃႈလၢတ်ႈၼႄဝႃႈ မႃးမိူဝ်ႈၼႆႉ မိူဝ်ႈၼႆႉ ပဵၼ်လိူၼ်လၢတ်ႈတၢမ်ႇ မႃးၶိုၼ်းႁေလႃႈၼႆ မၼ်းၵေႃႈပွၵ်ႈမႃးၶိုၼ်းဢႃႈ။ မၼ်းဝႃႈ ပေႃးဢမ်ႇမႃးတႄႉ ဢမ်ႇလႆႈဢႃႈ ဢမ်ႇယူႇလႆႈဢႃႈ ၼႆဝႃႈ ၵမ်းတေၽိတ်းၵၼ် ငိုၼ်းၵေႃႈသုမ်းတိၵ်းတိၵ်း လႆႈၵႂႃႇငိုၼ်းသႅၼ်ၼႆႉ ၵိုတ်းမႃးငိုၼ်းမိုၼ်ႇ မိုၼ်ႇပၢႆၵူၺ်း ၵေႃႈသဵင်ႈလၢႆလၢႆဢႃႈ။ လိူၼ်လၢတ်ႈတၢမ်ႇၼႆႉ လူဝ်ႇသတိၼႃႇ ယႃႇပေလၢတ်ႈလီၵႂႃႇၵႆ။ ဢၼ်ၼႆႉသွင်ၵေႃႉ ၵူၼ်းလၢႆးၶႃႈ ၵေႃႉၼႆႉတေၶၢႆၼႃႇလီႇ ၼႃႇလီႇ ဢၼ်ပိူၼ်ႈ မီးပေႃႈလဵင်ႉဢွၵ်ႇဢလၢင်းပၼ်ၼေႃႈ ဢမ်ႇလူဝ်ႇသဵင်ႈဢလၢင်းၶႃႈ မီးလွၵ်းပၼ် ႁႂ်ႈပႂ်ႉၶၢႆ ၵေႃႉသမ်ႉပဵၼ်လၢၼ်ႉဢႃႁၢၼ် တၢင်းၵိၼ်တၢင်းယမ်ႉ ယဝ်ႉၵေႃႈ တႆးၵေႃႉမီးသွင်တီႈ မႅင်ႇပၼ်တီႈ တႆးၵေႃႉၵေႃႈယူႇထႅင်ႈတီႈ ဢၢပ်ႈပၼ်မၼ်း မၼ်းႁဵတ်းၵေႃႈသုမ်းမူတ်း ဢၼ်ငိုၼ်းသႅၼ်ၼႆႉသမ်ႉ ၵိုတ်းမႃးမိုၼ်ႇပၢႆၼႃႇ။ ဢၼ်ၼႆႉတႄႉ ပေႃးဝႃႈလိူၼ်လတ်းတၢမ်ႇၼႆႉ ပေႃးဝႃႈဝႄႈလွတ်ႈလႆႈၵေႃႈ ဝႄႈႁင်းၽႂ်မၼ်း ယႃႇပေၼႅတ်ႈၵႂႃႇၵႆပႆယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ၶၢႆႉႁိူၼ်းမႂ်ႇႁေႃမႂ်ႇ တႅင်ႇငၢၼ်းမႂ်ႇ သိုဝ်ႉၵႃးမႂ်ႇ သိုဝ်ႉလူတ်ႉမႂ်ႇ ၼင်ႇၵႃႈၵူႈမဵဝ်းမဵဝ်းၵႃႈ ပေႃးပဵၼ်လိူၼ်လတ်းတၢမ်ႇတႄႉ ၵေႃႈသတိႁေ မၼ်းၵေႃႈတေလီလိူဝ်ႁဝ်းသုမ်းၼၼ်ႉၼႃႇၼႃႇ လီလိူဝ်ႁဝ်းသုမ်း။ ပေႃးသတိႁေၵေႃႈ 30 ဝၼ်းၵူၺ်း၊ ပေႃး 30 ဝၼ်း မၼ်းၵေႃႈပူၼ်ႉလိူၼ်လတ်းတၢမ်ႇမႃး ၸင်ႇၵွႆႈၵႂႃႇ။ မႂ်ႇသုင်ၶႃႈ ပႃႈသြႃႇ 083-171-8530 ႁႃမႂ်ႇၶႃႈ 1331 ယဝ်ႉၵေႃႈ 1881 ယဝ်ႉၵေႃႈ 30 ဢၼ်ၼႆႉၼႆႉ ဢမ်ႇလီၶႃႈ။ ပေႃးၸိူင်ႉၼၼ် ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ ဢူဝ်ႇၶေႇ ႁၢမ်ႈႁၼ်ပီႈၼွင်ႉထၢမ်ဢႃႈ။ ဢဝ်ၵႃႈၼႆႉၵွၼ်ႇၼႃႈ။ ၶၢဝ်းယၢမ်းၵေႃႈ တေတဵမ်လူင်းၵႂႃႇ 12 မူင်း 1 မူင်းၼႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇၵူႈမိူင်းလီ ယွၼ်းသူးတွင်းပၼ် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ် သိူဝ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီမီးငိုၼ်း သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။